ၼႃႇ မိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ၵူၼ်းၼုမ်ႇႁႃၵၢၼ်ၼႂ်းဢွၼ်ႇလၢႆး ၺႃးၶွမ်ႇပၼီႇၶႄႇ သူင်ႇၵႂႃႇႁဵတ်းၵၢၼ်ၶုတ်းႁႄႈ။ ယေးငိုၼ်းဢၼ်တေပိုတ်ႇမႂ်ႇၼႂ်းဝဵင်းၼမ်ႉၶမ်းၼၼ်ႉ သိုၵ်းမၢၼ်ႈဝႃႈ ဢမ်ႇပဵၼ်တၢင်းၵၢၼ်။ ႁႅင်းၵၢၼ်ၼၢင်းယိင်းတႆးၵေႃႉၼိုင်ႈ ထုၵ်ႇႁဵတ်းႁၢႆႉႁႅမ်တၢႆ တီႈၵဵင်းမႂ်ႇ။ ၼမ်ႉၼွင်းထူမ်ႈတီႈမိူင်းၶႄႇ ၵူၼ်းတၢႆမွၵ်ႈ 20 ၵေႃႉ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽေႃးၶတ်ႉလွင်ႈ ထႆးဝၢင်းၽႅၼ်ၶၢဝ်းယၢဝ်းၶၢဝ်းပွတ်း တႃႇၵႂၢတ်ႇလၢင်ႉၵူၼ်းႁဵတ်းၽိတ်းပၵ်းပိူင် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SSRF ဢွၵ်ႇၽိုၼ်လိၵ်ႈႁၢႆးငၢၼ်းမႃးဝႃႈ ၵူၼ်းၼုမ်ႇၸိူဝ်းႁႃၵၢၼ်ၼႂ်းဢွၼ်ႊလၢႆႊသေ ထိုင်ၵႂႃႇတီႈၼႂ်းၶွမ်ႇပၼီႇၶႄႇ ဢၼ်ႁဵတ်းၵၢၼ်ၸႃးၽႅတ်ႉ ၼႂ်းၸႄႈဝဵင်းတႃႈၶီႈလဵၵ်းၼၼ်ႉ ၺႃးပေႃႈလဵင်ႉၼႄဝႃႈ လၵ်ႉငိုၼ်းၼႆသေ သူင်ႇတူဝ်ၵႂႃႇႁဵတ်းၵၢၼ်ၶုတ်းႁႄႈလိၼ် ၼႂ်းၼႃႈတီႈသိုၵ်းဝႃႉ UWSA ၵုမ်းၵမ်ဝႆႉၼၼ်ႉ ဝႃႈၼႆ။ ၵူၼ်းၼုမ်ႇသၢမ်ၵေႃႉၼၼ်ႉ ပဵၼ်ၸၢဝ်းတႆး ၸၢဝ်းမၢၼ်ႈလႄႈ ရၶႅင်ႇ ဢႃႇယု 20 ပၢႆ။ ၺႃးၶွမ်ႇပၼီႇၶႄႇ Chinese Cyber Crime Company သူင်ႇၶၢႆပၼ်ၶွမ်ႇပၼီႇၶုတ်းႁႄႈလိၼ် ၼႂ်းၸႄႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇ။ ၸိူဝ်းၶဝ်ထုၵ်ႇၵုမ်းၶင်ဝႆႉၸွမ်းၵူၼ်းတူၵ်းၶွၵ်ႈသိုၵ်းဝႃႉ။ လိူဝ်ၼၼ်ႉ ၺႃးဢဝ်ၸိူၵ်ႈလဵၵ်းမတ်ႉၶႃဝႆႉၸွမ်း မိူင်ႁႄႈလိၼ် ဢွင်ႈတီႈၶုတ်းႁႄႈလိၼ် လႆႈႁဵတ်းပႃးၵၢၼ်တေႃႉၶူဝ်းၶွင်လႄႈ ၶုတ်းႁႄႈလိၼ်ပၼ်ၶွမ်ႇပၼီႇၶႄႇ ဢၼ်မီးၾၢႆႇတူၵ်းမႄႈၼမ်ႉၵူၵ်းၼၼ်ႉထႅင်ႈ ဝႃႈၼႆ။ ၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ႁိုဝ် ၸႃးၽႅၼ်ႉ ဢၼ်လိူင်ႇၽႄႈယူႇတီႈၼႂ်းမိူင်းတႆးပတ်းပိုၼ်ႉလႄႈ ၵၢၼ်ၶုတ်းႁႄႈလိၼ် ၸိူဝ်းႁဵတ်းႁႂ်ႈသၽႃႇဝလူႉၵွႆယူႇၼႆႉ မၼ်းၵွင်ႉၵၢႆႇၵၼ်မႃးတိၵ်းတိၵ်း။ ပိူင်လူင်တႄႉ ၶႂ်ႈႁႂ်ႈလူင်ပွင်ၸိုင်ႈၶႄႇလႄႈ ၵူၼ်းၼႂ်းမိူင်း ဢိၵ်ႇပႃးၼႂ်းလုမ်ႈၾႃႉ လႆႈႁပ်ႉႁူႉၸွမ်းသေ ၶႂ်ႈႁႂ်ႈၶဝ်ၸွႆႈၵိုတ်းယိုတ်းပၼ် လွင်ႈႁဵတ်းသၢင်ႈၸိုင်ၸိူဝ်းၼႆႉ။ သင်ဝႃႈ တူင်ႇဝူင်းလႄႈ သိုဝ်ႇၶၢဝ်ႇတင်းသဵင်ႈ ႁူမ်ႈၵၼ်တုၵ်းယွၼ်းပႃးၸိုင် ယူႇၶႄႇတေၸၢင်ႈပဵၼ်ႁႅင်းဢီး ႁႂ်ႈလူင်ပွင်ၸိုင်ႈ ၸိူဝ်းမီးဢႃႇၼႃႇလႄႈ ၸုမ်းၵဵဝ်ႇၶွင်ႈၸွမ်းလွင်ႈၼႆႉ တေၸွႆႈၵိုတ်းယိုတ်းပၼ်ၼႆၼႆ ၽူႈၶၢၼ်ပၢၵ်ႇ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး ၸၢႆးႁေႃသႅင် လၢတ်ႈဝႆႉၼင်ႇၼႆ။ ၸုမ်းမီးၵွင်ႈၵၢင်ႇ ၸုမ်းလဵၵ်ႉၸုမ်းယႂ်ႇ ဢမ်ႇဝႃႈၸၢဝ်းၶိူဝ်းလႂ် ယိူင်းဢၢၼ်းသုင်သုတ်းၼႆႉ ပဵၼ်တႃႇၵႅတ်ႇၶႄၵူၼ်းဝၢၼ်ႈၵူၼ်းမိူင်း။ ယွၼ်ႉၼၼ် ပေႃးတင်းတိုၵ်ႉယုမ်ႇယမ် ၶေႃႈၵႂၢမ်းယိူင်းဢၢၼ်း ဢၼ်လႆႈပၼ်ၵႂၢမ်းမၼ်ႈၵႅၼ်ႇဝႆႉ တီႈၵူၼ်းမိူင်းၼႆၸိုင် ၵိုင်ႇလီဢဝ်ၼႆႉဝႆႉပဵၼ်လမ်ႇလွင်ႈသေ ၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ဢၼ်တေၸၢင်ႈႁဵတ်းႁႂ်ႈၵူၼ်းမိူင်း မီးပၼ်ႁႃၼၼ်ႉယူႇၼႆ ၸၢႆးႁေႃသႅင် တိုၵ်းသူၼ်းလၢတ်ႈပႃးဝႆႉၼင်ႇၼႆ။ ၵၢတ်ႇၵၢင်ၶမ်ႈ တီႈပွၵ်ႉတပဵၼ်သျူၺ်ႇထီး ႁိမ်းႁေႃသဝ်ယၢမ်းမူင်း တၢင်းၼႃႈ Ocean City Square Shopping Center ဢၼ်မီးၵၢင်ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼၼ်ႉ ၸဝ်ႈႁၢၼ်ႉၶၢႆတၢင်းၶၢႆ လႆႈၶၢႆႉပၢႆႈပၼ် ဢွင်ႈတီႈၶၢႆၵၢတ်ႇ ဝႃႈၼႆ။ ၸဝ်ႈႁၢၼ်ႉၶၢႆၵၢတ်ႇၵၢင်ၶမ်ႈ လႆႈဢွၵ်ႇပၼ် ၼႂ်းဝၼ်းထီႉ 15 လိူၼ်ထူၼ်ႈ 5 ပီ 2026 သေ ထိုင်မႃးၼႂ်းဝၼ်းထီႉ 17 လိူၼ်ထူၼ်ႈ 5 ပီ 2026 ၼႆႉ ၽူႈမီးပုၼ်ႈၽွၼ်းၶဝ် တႄႇယႃႉသုမ်ႉသွင် တီႈၶၢႆၵၢတ်ႇၵၢင်ၶမ်ႈ ဝႃႈၼႆ။ ယၢမ်းလဵဝ် ၽူႈမီးပုၼ်ႈၽွၼ်းၶဝ် သၢင်ႈပၼ်ဢွင်ႈတီႈမႂ်ႇ တၢင်းၽၢႆႇႁွင်ႇမဵဝ်းမႃႉ သဵၼ်ႈတၢင်းၵုင်ႇတႄႇ။ တီႈၼၼ်ႈသမ်ႉ ဢမ်ႇမီးႁွင်ႈႁၢၼ်ႉသင် လႆႈဝၢင်းတၢင်ႇဝၢင်းၽိုၼ်သေ ၶၢႆၵူၺ်း။ ဢွင်ႈတီႈမၼ်းၵေႃႈ ၵႅပ်ႈ ဝႃႈၼႆ။ ၵူၼ်းၶၢႆၵူၼ်းသိုဝ်ႉၵေႃႈ ဢမ်ႇၵိုၼ်း ဢမ်ႇလႆႈၶၢႆသင်၊ တီႈၵိုတ်းလူတ်ႉၵေႃႈ ဢမ်ႇမီးလႄႈ မီးလွင်ႈယၢပ်ႇၽိုတ်ႇဝႆႉတင်းၼမ်ၼႆ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဢွင်ႈတီႈၵၢတ်ႇမႂ်ႇၸူဝ်ႈၶၢဝ်းၼႆႉ ဝၢင်းၶၢႆဝႆႉ တၢင်းၵိၼ်တၢင်းယမ်ႉလႄႈ ၶူဝ်းၵုၼ်ႇၵူႈသႅၼ်းသႅၼ်း ဢိၵ်ႇပႃးထႅင်ႈ သိူဝ်ႈၽႃႈ ၶူဝ်းၼုင်ႈတၢင်းမႂ်ႇ။ ယၢမ်းလဵဝ် ႁၢၼ်ႉတၢင်းၶၢႆ မီးမွၵ်ႈ 40-50 ဝႃႈၼႆ။ ၵၢတ်ႇၵၢင်ၶမ်ႈ ဢွင်ႈတီႈၵဝ်ႇ ႁိမ်းႁေႃသဝ်ယၢမ်းမူင်းၼၼ်ႉ ႁွင်ႈၵၢၼ်ၽၢႆႇလိူမ်ႈလႆႈတႂ်ႈသိုၵ်းမၢၼ်ႈလႄႈ ၶွမ်ႇတီႇတီႈႁႃႈ တူၵ်းလူင်းၵၼ်ဝႆႉ တႃႇတေၵေႃႇသၢင်ႈႁိူၼ်းတိုၵ်းသုင် ဢွင်ႈတီႈၵိုတ်းလူတ်ႉၵႃးတၢင်းသုင် ၸဵတ်းၸၼ်ႉ။ ယၢမ်းလဵဝ် ၵူၼ်ႇယႃႉပႅတ်ႈသုမ်ႉသွင် တီႈၶၢႆၵၢတ်ႇၵၢင်ၶမ်ႈသေ တီႈတေၵေႃႇသၢင်ႈ ယွင်ႈၶႃႈပိုၼ်ႉထၢၼ်ဝႆႉယဝ်ႉ ဝႃႈၼႆ။ မိူဝ်ႈဝႃး ဝၼ်းထီႉ 19 လိူၼ်မေႇၼႆႉ ယေးငိုၼ်းငဝ်ႈၸိုင်ႈ မိူင်းႁူမ်ႈတုမ် ပႁူဝ်ပၢၼ်တႂ်ႈသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇမႃးဝႃႈ ယေးငိုၼ်းၸိူဝ်းဢမ်ႇတၢင်ႇမၢႆၾၢင်ဝႆႉ ပဵၼ်တၢင်းၵၢၼ်ၼၼ်ႉ ဢမ်ႇမႅၼ်ႈၸွမ်းပၵ်းပိူင်ၾိင်ႈမိူင်းလႄႈ ယႃႇၵပ်းသိုပ်ႇၶဝ်ႈႁႃၸႂ်ႉတိုဝ်းလႃးလႃး ဝႃႈၼႆ။ ၼႂ်းလိူၼ်မေႇၼႆႉ မီးၶၢဝ်ႇဢွၵ်ႇမႃးဝႃႈ တီႈဝဵင်းၼမ်ႉၶမ်း တေပိုတ်ႇယေးငိုၼ်း တီႇၵျီႇတႄႇပႅင်ႉ ဢၼ်တၢင်ႇၸိုဝ်ႈဝႆႉဝႃႈ The Mountain Bank TMB ပဵၼ်ၼႂ်းၼႃႈတီႈၸုမ်းသိုၵ်းတဢၢင်း TNLA ၵုမ်းၵမ်သေ ပိုၼ်ၽၢဝ်ႇႁူၺ်းႁွင်ႉၵူၼ်းႁဵတ်းၵၢၼ်ဝႆႉ။ ၾၢႆႇယေးငိုၼ်းငဝ်ႈၸိုင်ႈ ပႁူဝ်ပၢၼ်တႂ်ႈသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇမႃးဝႃႈ ယေးငိုၼ်းၸိူဝ်းႁဵတ်းလၢႆးတၢင်း တီႇၵျီႇတႄႇပႅင်ႉ ဢၼ်ႁၢင်ႈႁႅၼ်းတေပိုတ်ႇၼႂ်းပိုၼ်ႉတီႈၼႆသေ ပိုၼ်ၽၢဝ်ႇဝႆႉယူႇၼႂ်းသိုဝ်ႇတူင်ႇဝူင်းၵူၼ်း သူဝ်ႇသျႄႇမီႇတီႇယႃႇၼၼ်ႉ ဢမ်ႇတၢင်ႇမၢႆၾၢင်ဝႆႉပဵၼ်တၢင်းၵၢၼ် ၸွမ်းၼင်ႇပၵ်းပိူင်ၾိင်ႈမိူင်း ၵဵဝ်ႇၵပ်းၵၢၼ်ယေးငိုၼ်း မတ်ႉတႃ 158 ၼၼ်ႉသေ လွင်ႈၼႆႉ ၸၢင်ႈၺႃးဢဝ်လိူင်ႈလူၺ်ႈမတ်ႉတႃ 171 ၵႂႃႇ။ ၼင်ႇႁိုဝ်ၵူၼ်းမိူင်းတေဢမ်ႇလႆႈသုမ်းငိုၼ်းတွင်းၼၼ်ႉ ၶႂ်ႈပၼ်ၾၢင်ႉဝႃႈ ယႃႇၵႂႃႇၵပ်းသိုပ်ႇၶဝ်ႈႁႃၸႂ်ႉယေးငိုၼ်းၸိူဝ်းၼၼ်ႉ ဝႃႈၼႆ။ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၼႂ်းမိူင်းမၢၼ်ႈၼႆႉ ယေးငိုၼ်းပၢၼ်ႇ ၸိူဝ်းတၢင်ႇမၢႆၾၢင်ဝႆႉပဵၼ်တၢင်းၵၢၼ်ၼႆႉ မီးသီႇဢၼ်၊ ယေးငိုၼ်းသုၼ်ႇလဵဝ်ၼႆႉ မီးယူႇ 27 ဢၼ်၊ ယေးငိုၼ်းၽႄၼွၵ်ႈမိူင်းၼႆႉသမ်ႉ မီး 16 ဢၼ်လႄႈ ၸုမ်းလူင်းပိုၼ်ႉတီႈ ၸွႆႈၵၢၼ်ငၢၼ်းငိုၼ်းတွင်း မီးယူႇႁႃႈဢၼ်ၵူၺ်း။ ၵွပ်ႈၼႆလႄႈ ၼွၵ်ႈလိူဝ်ဢၼ်လၢတ်ႈမႃးၸိူဝ်းၼႆႉ ပဵၼ်ယေးငိုၼ်းဢၼ်ဢမ်ႇလႆႈတၢင်ႇမၢႆၾၢင်ဝႆႉပဵၼ်တၢင်းၵၢၼ်သေဢၼ် ဝႃႈၼႆ။ ယေးငိုၼ်း The Mountain Bank TMB ဢၼ်ႁၢင်ႈႁႅၼ်းတေပိုတ်ႇမႂ်ႇ တီႈၼႂ်းဝဵင်းၼမ်ႉၶမ်းၼႆႉ ငဝ်ႈတိုၼ်းပိုတ်ႇဝႆႉ ၼႂ်းၼႃႈတီႈၸုမ်းသိုၵ်းဝႃႉ ၵုမ်းၵမ်ဝဵင်းပၢင်သၢင်းသေ ႁဵတ်းၵၢၼ်ႁပ်ႉသူင်ႇငိုၼ်းဝႆႉ။ ၾၢႆႇၸုမ်းသိုၵ်းတဢၢင်းၶဝ် ပၼ်သုၼ်ႇႁႂ်ႈယေးငိုၼ်း The Mountain Bank TMB ပိုတ်ႇပႃးတီႈၼႂ်းၸႄႈဝဵင်းၼမ်ႉတူႈလႄႈ ၼမ်ႉသၼ်ႇ ၸိူဝ်းၼႆႉထႅင်ႈ။ ႁႅင်းၵၢၼ်တႆး ၼၢင်းယိင်းၵေႃႉၼိုင်ႈ ထုၵ်ႇႁဵတ်းႁၢႆႉႁႅမ်တၢႆဝႆႉ ၼႂ်းႁွင်ႈၼမ်ႉ တီႈဝဵင်းၵဵင်းမႂ်ႇ မိူင်းထႆး။ ၸဝ်ႈၼႃႈတီႈထႆး တိုၵ်ႉၵူတ်ႇထတ်းသွၵ်ႈႁႃ ၽူႈပူၼ်ႉပႅၼ် ဝႃႈၼႆ။ ၽွင်းတၢင်မိူင်းၶႄႇ ၵဵဝ်ႇၵပ်းမိူင်းမၢၼ်ႈၼႆႉ ဝၢႆးသေႁူပ်ႉဢုပ်ႇၵုမ်ၵၼ်တင်း ၵႅမ်ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်းယဝ်ႉ သိုပ်ႇႁူပ်ႉဢုပ်ႇၵုမ်ၵၼ်တင်း ႁူဝ်ပဝ်ႈသၽႃးၵူၼ်းမိူင်း ဢူးၶိၼ်ႇယီႇထႅင်ႈ လႆႈဢုပ်ႇၵုမ်ၵၼ်ၵႂႃႇ တႃႇၵေႃႇသၢင်ႈ ႁႂ်ႈသၽႃးသွင်ၸိုင်ႈမိူင်း တိူဝ်းမီးလွင်ႈမိူၵ်ႈၵိုတ်းၸမ်ၸႂ်ၵၼ်ၵႂႃႇ ဝႃႈၼႆ။ ယူႇတီႈဢူးၶိၼ်ႇယီႇၵေႃႈ လႆႈလၢတ်ႈၵႂႃႇ လွင်ႈတေဢဝ်ပၵ်းပိူင် တႃႇတေၽဵဝ်ႈမူၺ်ႉ တိုတ်းတေႃး ၸုမ်းလွၵ်ႇလႅၼ်ၵိၼ်ငိုၼ်းဢွၼ်ႊလၢႆႊ ၸႃးၽႅၼ်ႉၼႆႉ ဢုပ်ႇၵုမ်ၵႂႃႇၼႂ်းသၽႃး ဢၼ်တေၸတ်းႁဵတ်းၼႂ်းလိူၼ်ၸုၼ်ႇသေ ၼင်ႇႁိုဝ်တေၸၢင်ႈၸႂ်ႉတိုဝ်းၵႂႃႇလႆႈ ပဵၼ်တၢင်းၵၢၼ်ၸဵမ်ၸိူဝ်းၼႆႉ ဝႃႈၼႆ။ သိုၵ်းသိူဝ်ပဵၼ်တီႈလႂ် ၵူၼ်းမိူင်းတီႈၼၼ်ႈ လႆႈၶၢမ်ႇတၢမ်ႇ ၽွၼ်းတုမ်ႉယွၼ်ႈၼမ်ႁႅင်း။ ၵူၼ်းႁဵတ်းၵၢၼ်ႁႆႈသူၼ်မၢင်ၸိူဝ်း လႆႈပဵၼ်တုၵ်ႉၶိတႃႉ တိၼ်ပုတ်းမိုဝ်းႁၵ်း။ ပုၼ်ႈတႃႇၽဝမိူဝ်းၼႃႈ တႃႇတေႃႇသူႈၸၢတ်ႈပၢၼ်ၵႂႃႇၼၼ်ႉ ဢမ်ႇငၢႆႈငၢႆႈ။ ယွၼ်ႉၼၼ် ႁဝ်းႁႃးၸွႆႈထႅမ် တိုတ်ႉၸၼ်ပၼ်ႁႅင်းၵၼ်ၵႂႃႇ ၼင်ႇၵႃႈပေႉလႆႈသေၵမ်း။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽေႃးၶတ်ႉ လွင်ႈ ထႆးဝၢင်းၽႅၼ် ၶၢဝ်းပွတ်းၶၢဝ်းယၢဝ်း တႃႇၵွတ်ႇလၢင်ႉၵူၼ်းႁဵတ်းၽိတ်းပၵ်းပိူင် ၼႆၼၼ်ႉၶႃႈဢေႃႈ။ ႁႅင်းၵၢၼ်ယၢၼ်မိူင်း ၸိူဝ်းႁွတ်ႈၼႂ်းမိူင်းထႆးၼႆႉ ဢမ်ႇပိူင်ၼိုင်ႈၵေႃႈပိူင်ၼိုင်ႈ လႆႈၾၢင်ႉယူႇသေႇသေႇ။ ၵူၼ်းမိူင်းတႆးမိူင်းမၢၼ်ႈ ပႃးၸဵမ်ၵူၼ်းတၢင်ႇမိူင်း ဢၼ်လႆၶဝ်ႈမိူင်းထႆးၵေႃႈ မီးယူႇၵူႈမိုဝ်ႉၵူႈဝၼ်း။ ၸိူဝ်းမီးဝတ်းဝႂ်တဵမ်ထူၼ်ႈသေၶဝ်ႈၵေႃႈမီး၊ ၸိူဝ်းဢမ်ႇမီးဝတ်းဝႂ်သင်သေၶဝ်ႈၵေႃႈမီး။ ၼႂ်းၵႄႈၼၼ်ႉ ၵူၼ်းၸိူဝ်းတင်ႈၸႂ်မႃးႁဵတ်းၵၢၼ် ဢၼ်ဢမ်ႇၸွမ်းၶွပ်ႇၸွမ်းပိူင်ၵေႃႈ သမ်ႉမီးၼမ်လႄႈ ၸဝ်ႈၼႃႈတီႈထႆး ၵမ်းၵမ်းပိုၼ်ၽၢဝ်ႇ တႃႇၵွတ်ႇလၢင်ႉ။ ပွၵ်ႈၼႆႉ ၸဝ်ႈၼႃႈတီႈထႆး ပိုၼ်ၽၢဝ်ႇ ၽႅၼ်ၵၢၼ်ၶၢဝ်းယၢဝ်းၶၢဝ်းပွတ်း တႃႇၵွတ်ႇလၢင်ႉ ၵူၼ်းၵေႃႇၵၢၼ်ႁၢႆႉ ၵူၼ်းၸိူဝ်းဢမ်ႇထုၵ်ႇၸွမ်းပိူင်ၼႆထႅင်ႈ။ သင်ဢမ်ႇၾၢင်ႉ ႁႅင်းၵၢၼ်ၸၢင်ႈပဵၼ်တူဝ်ယိူဝ်ႇ။ ၸဝ်ႈၼႃႈတီႈၽႅၼ်ၵၢၼ်ၸိူင်ႉႁိုဝ်ဝႆႉၼႆၼၼ်ႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ႁွင်ႈၵၢၼ်ၾၢႆႇပလိၵ်ႈမိူင်းထႆး ဝၢင်းၽႅၼ်တႃႇၵႂၢတ်ႇလၢင်ႉၽဵဝ်ႈမူၺ်ႉ ႁႅင်းၵၢၼ်ၸိူဝ်းဢၼ်ဢမ်ႇယူႇမႅၼ်ႈၸွမ်းပၵ်းပိူင်မၢႆမီႈ။ လွင်ႈႁႄႉႁၢမ်ႈႁႅင်းၵၢၼ်ႁဵတ်းၽိတ်းပၵ်းပိူင်တႄႉ ယၢမ်ႈဢွၵ်ႇမႃးလၢႆၵမ်းယဝ်ႉသေတႃႉ ဢမ်ႇၸၢင်ႈၶၢဝ်းယၢဝ်းၶၢဝ်းပွတ်း။ ပွၵ်ႈၼႆႉသမ်ႉ တမ်းဝၢင်းၽႅၼ်ၵၢၼ်ၶၢဝ်းယၢဝ်းလႄႈၶၢဝ်းပွတ်း မီးယူႇသၢမ်ၶၵ်ႉတွၼ်ႈ။ ၼိုင်ႈ ၽႅၼ်ၵၢၼ်ၶၢဝ်းတၢင်း 3 လိူၼ် တႃႇလူင်းပိုၼ်ႉတီႈၵူတ်ႇထတ်းႁႅင်းၵၢၼ်ဢၼ်ဢမ်ႇၸွမ်းပိူင်။ ၼႂ်းတွၼ်ႈၼႆႉ ၸဝ်ႈၼႃႈတီႈထႆး ၵူႈဝၢၼ်ႈၵူႈဝဵင်း တေၸႅၵ်ႇပုၼ်ႈၽွၼ်းၵၼ် လူင်းၵူတ်ႇထတ်းၼႂ်းပိုၼ်ႉတီႈဢၼ်ႁႅင်းၵၢၼ်ယူႇသဝ်း၊ တေၵူတ်ႇထတ်းပႃးဢွင်ႈတီႈဢၼ်ၵဵဝ်ႇၶွင်ႈယႃႈမဝ်းၵမ်၊ တေၵူတ်ႇထတ်းပႃးလွင်ႈၵဵပ်းၶွၼ်ႇလႄႈၵၢၼ်ဢွၼ်ႊလၢႆႊၸိူဝ်းၼႆႉ။ ၸင်ႇၼၼ်လႄႈ ႁႅင်းၵၢၼ်ၵိုင်ႇလီငိူင်ႉဝႄႈဝႆႉ လွင်ႈၶွၼ်ႈတုမ်ၵၼ်ၼမ်ၼမ် လွင်ႈဢူၼ်ဢၢၼ်းမေႃးမႄးၸိူဝ်းၼႆႉ ဢမ်ႇသင်ထုၵ်ႇၸၢင်ႈၺႃးၸဝ်ႈၼႃႈတီႈၵူတ်ႇထတ်းဢဝ်လိူင်ႈလႆႈတၢင်းၽိတ်းလၢႆသႅၼ်းလၢႆပိူင်ၼႆ ၽူႈတူင်ႉၼိုင်တႃႇႁႅင်းၵၢၼ်ၵေႃႉၼိုင်ႈလၢတ်ႈ။ သွင် ၽႅၼ်ၵၢၼ်ၶၢဝ်းတၢင်း 6 လိူၼ်တေႃႇ 9 လိူၼ် တေၵဵပ်းၶေႃႈမုၼ်းထတ်းထွင်ဝႂ်ဝီႇသႃႇ။ ၼႂ်းတွၼ်ႈၼႆႉ ပလိၵ်ႈၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း တေလူင်းထတ်းထွင်ပႃးႁႅင်းၵၢၼ်လႄႈ ၸိူဝ်းႁဵတ်းဝႂ်ၶၢမ်ႈမိူင်းဝီႇသႃႇၸိူဝ်းၼႆႉသေ ထၢင်ႇသဝ်းၼႂ်းမိူင်းထႆး။ ဢမ်ႇဝႃႈတေပဵၼ်ၵူၼ်းလူင်းတိုၼ်းလၢင်းပဵၼ်ပေႃႈလဵင်ႉမႄႈလဵင်ႉ ၵူၼ်းၵိၼ်ၸၢင်ႈၵေႃႈယဝ်ႉ တေထတ်းထွင်ဝႃႈ ထုၵ်ႇဢမ်ႇထုၵ်ႇၸွမ်းပၵ်းပိူင်ၼႆၸိူဝ်းၼႆႉ။ သင်ထူပ်းႁၼ်ၽိတ်းပၵ်းပိူင် တေဢဝ်လိူင်ႈပၼ်တူတ်ႈတၢမ်ႇၼၵ်းၼႃ ၼင်ႇပိူင်မီးဝႆႉၼႆယူႇ။ သၢမ် ၶၢဝ်းတၢင်း 1 ထိုင် 2 ပီၼၼ်ႉ တေဢၢၼ်းၵဵပ်းၶေႃႈမုၼ်းႁႅင်းၵၢၼ်လႄႈၵူၼ်းၼွၵ်ႈမိူင်း ႁႂ်ႈမီးတီႈလဵဝ်။ ၼႂ်းတွၼ်ႈၼႆႉ ၸဝ်ႈၼႃႈတီႈၸိူဝ်းၵဵဝ်ႇၶွင်ႈ တေၵဵပ်းၶေႃႈမုၼ်းႁႅင်းၵၢၼ်လႄႈၵူၼ်းၼွၵ်ႈမိူင်း ၶွၼ်ႈဝႆႉတီႈလဵဝ် One Place ႁႂ်ႈၵပ်းသိုပ်ႇလႆႈၵွင်ႉသၢၼ်ၵၼ်လႆႈၵူႈႁွင်ႈၵၢၼ်။ တူဝ်ယၢင်ႇမၼ်း သင်ငမ်းငဝ်းႁူႉငိၼ်းဝႃႈ ႁႅင်းၵၢၼ်ႁိုဝ်ဢမ်ႇၼၼ် ၽူႈလႂ်ၽႂ်ၵေႃႉလႂ်ၵေႃႈယဝ်ႉ လႅပ်ႈမီးတၢင်းၽိတ်းၸိုင် ႁႂ်ႈၶူၼ်ႉသွၵ်ႈပိုၼ်းတူဝ်ႁႅင်းၵၢၼ်ႁိုဝ် ၵူၼ်းၵေႃႉလႂ်ၵေႃႉၼၼ်ႉ ၵပ်းသိုပ်ႇထတ်းထွင်လႆႈၵမ်းသိုဝ်ႈ။ တူၵ်းလၢတ်ႈပႃးဝႃႈ ပႃးၸဵမ်ၸဝ်ႈၼႃႈတီႈ သင်ၵိၼ်သူးၵိၼ်လၢပ်ႈၸိုင် ၸၢင်ႈထတ်းထွင်ဢဝ်လိူင်ႈၵႂႃႇလႆႈၵမ်းသိုဝ်ႈဝႃႈၼႆ။ ၶေႃႈပိုၼ်ၽၢဝ်ႇၸိူဝ်းၼႆႉ ဢွၵ်ႇမႃးမိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2026။ လွင်ႈလူင်းပိုၼ်ႉတီႈၵူတ်ႇထတ်းၸိူင်ႉၼႆ လူင်ပွင်ၸိုင်ႈထႆးတႄႉ လၢတ်ႈဝႃႈ တႃႇႁၵ်ႉသႃလွင်ႈၼိမ်တဵင်ႈဝၢၼ်ႈမိူင်းဝႃႈၼႆသေတႃႉ တႃႇႁႅင်းၵၢၼ်တႄႉ ဢမ်ႇၵႂႃႇမႃးထၢင်ႇႁၢင်ႈလွတ်ႈလႅဝ်း။ ၵူဝ်ၸဝ်ႈၼႃႈတီႈထၢင်ႇထိူမ်လၢႆလွင်ႈသေ တူၵ်းပဵၼ်တူဝ်ယိူဝ်ႇၼႂ်းၽႅၼ်ၵၢၼ်ၸိူဝ်းၼႆႉ။ ႁႅင်းၵၢၼ်ၵူႈၵေႃႉ ႁႂ်ႈဢဝ်ဝတ်းဝႂ်ၵိုၵ်းတူဝ်ဝႆႉတႃႇသေႇ။ ပေႃးၺႃးၸဝ်ႈၼႃႈတီႈၵူတ်ႇထတ်းၵေႃႈ ႁႂ်ႈၸၢင်ႈဢဝ်ၼႄလႆႈၵမ်းလဵဝ်။ ႁႂ်ႈမေႃယူႇမေႃၵိၼ် ႁႂ်ႈၾၢင်ႉၵၼ်ယႂ်ႇၼမ်ၼႆ MIC သုၼ်ၶေႃႈမုၼ်းႁႅင်းၵၢၼ်ယၢၼ်မိူင်းၵေႃႈ ပၼ်ၾၢင်ႉဝႆႉယူႇ။ ၽွင်းပိုၼ်ၽၢဝ်ႇဢွၵ်ႇၽႅၼ်ၵၢၼ်ၸိူဝ်းၼႆႉၵူၺ်း ၸဝ်ႈၼႃႈတီႈထႆး ၶဝ်ႈၵူတ်ႇထတ်း ၵူၼ်းၸၢဝ်းၶႄႇၸုမ်းၼိုင်ႈ ဢၼ်ႁဵတ်းၵၢၼ်ပဵၼ်လၢမ်း ၼၢႆးၼႃႈ ဢၼ်ဢမ်ႇၶဝ်ႈတၢင်းၵၢၼ် တီႉၺွပ်းလႆႈၸၢဝ်းၶႄႇ 15 ၵေႃႉလႄႈ ၵူၼ်းမိူင်းမၢၼ်ႈသွင်ၵေႃႉ၊ ယိုတ်းလႆႈပႃးၶွမ်း 10 ၶိူင်ႈ ၾူၼ်း 26 ၶိူင်ႈ။ ၶဝ်တင်းမူတ်းၼႆႉ ႁဵတ်းၵၢၼ်ဢွၼ်ႊလၢႆႊ ဢၼ်လွၵ်ႇလႅၼ်ၵူၼ်းၸၢဝ်းၶႄႇၶိုၼ်း လႅၼ်ႁႂ်ႈလူင်းတိုၼ်းလၢင်းၼႂ်းဢႅပ်ႉပလီႇၶေးသျိၼ်း။ မီးၵူၼ်းတူၵ်းပဵၼ်တူဝ်ယိူဝ်ႇၸွမ်း ဢမ်ႇယွမ်း 100,000 ၵေႃႉ၊ သုမ်းငိုၼ်းၸွမ်း 100 လၢၼ်ႉယွၼ်ႇ ငိုၼ်းၶႄႇ ၼပ်ႉငိုၼ်းထႆး 500 လၢၼ်ႉဝၢတ်ႇၼႆ ထႆး PBS ႁၢႆးငၢၼ်းဝႆႉၼင်ႇၼႆ။ ၽွင်းၸဝ်ႈၼႃႈတီႈထႆး ၵူတ်ႇထတ်းႁႅင်းယူႇၼႆႉ ၾၢႆႇၵူၼ်းၸိူဝ်းႁဵတ်းၵၢၼ်ၽိတ်းပၵ်းပိူင်ၸိူဝ်းၼႆႉၵေႃႈ တိုၼ်းတေႁႃလၢႆးတၢင်းတႃႇယူႇလွတ်ႈၶဝ်ယူႇတိၵ်းတိၵ်းလႄႈ ၸဝ်ႈၼႃႈတီႈ တေၵူတ်ႇထတ်းႁႂ်ႈယွႆႈယမ်းလိူဝ်ၵဝ်ႇယူႇၼႆ ၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းႁႅင်းၵၢၼ် လၢတ်ႈၵႂႃႇတီႈသိုဝ်ႇထႆး PBS ၼင်ႇၼႆ။ မိူင်းထႆးၼႆႉ ပဵၼ်ဝႆႉဢွင်ႈတီႈ ဢၼ်ၵူၼ်းတၢင်ႇတီႈသီႇလႅၼ် ၶွၼ်ႈယူႇသဝ်းဝႆႉၼမ်။ မၢင်ၸိူဝ်းပဵၼ်ၸဝ်ႈငိုၼ်းသႃႇ သိုဝ်ႉဢဝ်ၶၢတ်ႈဢဝ်ၸိုဝ်ႈၵူၼ်းထႆးသေ ႁဵတ်းၵၢၼ်သႅၼ်း ဢၼ်ဢမ်ႇထုၵ်ႇၸွမ်းပၵ်းပိူင်ၸိူဝ်းၼႆႉ။ မၢင်ၸိူဝ်းသမ်ႉ တင်ႈၸႂ်ၽွတ်ႈၸုမ်းလွၵ်ႇလႅၼ် ယူႇၼႂ်းမိူင်းထႆးလႄႈ ႁဵတ်းႁႂ်ႈမီးလွင်ႈဢမ်ႇလီဢမ်ႇသဝ်းမႃး။ လွင်ႈၼႆႉ ယိင်းမူဝ်ၶၢဝ်ၼူၼ်း ၽူႈၸတ်းလၢႆးၵၢၼ်ၾၢႆႇတႆး တီႈႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ လၢတ်ႈၼႄၼင်ႇၼႆ။ ယွၼ်ႉပိူဝ်ႈဝႃႈ မိူင်းထႆးတေႃႈလဵဝ် မၼ်းပဵၼ်ဢွင်ႈတီႈ တီႈလိုဝ်ႈၶွင်ၵူၼ်း တေမႃးႁဵတ်းၵၢၼ်ဢၼ်ဢမ်ႇလီႁဵတ်းၼၼ်ႉၶႃႈ။ ယဝ်ႉၵေႃႈ မႃးၸႂ်ႉမိူၼ်ၼင်ႇၸိုဝ်ႈၵူၼ်းထႆးႁႃႉၼႆ ဢဝ်ငိုၼ်းမွၼ်ႇ ယဝ်ႉၵေႃႈ မိူၼ်ၼင်ႇပီႈမီးဝတ်ႉထႆးႁႃႉၼႆၵေႃႈ ဢဝ်ၸိုဝ်ႈႁဝ်းပဵၼ်ၼေႃႇမီႇၼီႇ ၵႂႃႇပႅတ်ႈ ႁႂ်ႈႁဵတ်းၵၢၼ် ႁႂ်ႈၵႂႃႇသိုဝ်ႉဢီႈသင်တၢင်ႇမဵဝ်း ႁႂ်ႈၵူၼ်းတၢင်ႇဢၼ်ႁႂ်ႈမႃးႁဵတ်းၵၢၼ်ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ၵႂၢတ်ႇလၢင်ႉပႅတ်ႈၵူၼ်းဢၼ်မႃး မိူၼ်ၼင်ႇဝႃႈ ႁပ်ႉႁဵတ်းၵၢၼ်ၸႃႇၽႅၼ်ႇၼိူဝ်ဢွၼ်ႇလၢႆးႁဵတ်းၼႆဢႃႈ တၢင်းၼႆႉဢႃႈ။ ၸင်ႇၼၼ် ယူႇတီႈလူင်ပွင်ၸိုင်ႈထႆး ၸင်ႇၽႅၼ်ၵၢၼ်တႃႇႁႄႉၵင်ႈလႆႈလွင်ႈသုၵ်ႉၸိူဝ်းၼႆႉ ယွၼ်ႉၵၢၼ်ၽိတ်းပၵ်းပိူင်ၼမ်မႃးသေ ၼႂ်းၵႄႈၼႆႉ ၽူႈလၵ်ႉၵူၼ်းၸူၼ် ၵူၼ်းၵေႃႇၵၢၼ်ႁၢႆႉၼမ်မႃးၸွမ်းလႄႈ ၸင်ႇမီးၽႅၼ်ၵၢၼ်ၶၢဝ်းပွတ်းၶၢဝ်းယၢဝ်းၸိူဝ်းၼႆႉမႃးၼႆ ယိင်းမူဝ်ၶၢဝ်ၼူၼ်း သိုပ်ႇလၢတ်ႈၼင်ႇၼႆ။ မၼ်းတုမ်ႉတိူဝ်ႉၵၢၼ် မၼ်းတုမ်ႉတိူဝ်ႉလွင်ႈမၼ်ႈၵိုမ်းတင်းမိူင်းၸိုင်ႈထႆးၼၼ်ႉၼႃႇ ၼိုင်ႈၵေႃႈ မၼ်းၵေႃႈတေတုမ်ႉတိူဝ်ႉ ပေႃးဝႃႈၵူၼ်းမႃးၵေႃႇၵၢၼ်ႁၢႆႉ ႁဵတ်းၵၢၼ်ဢမ်ႇလီႁႃႉ ၼႂ်းမိူင်းၸိုင်ႈထႆး ႁဵတ်းႁႂ်ႈပိူၼ်ႈၵႂၢတ်ႇလၢင်ႉပႅတ်ႈ ယွၼ်ႉပိူဝ်ႈဝႃႈ မၼ်းၵူဝ်ၸၢင်ႈတုမ်ႉတိူဝ်ႉလွင်ႈမၼ်ႈၵိုမ်းတင်းမိူင်းၸိုင်ႈထႆး ယဝ်ႉၵေႃႈ လွင်ႈယူႇသၢင်ႈၵိၼ်သဝ်းၶၢဝ်းဢၼ်ၵူၼ်းမိူင်း တေၸၢင်ႈမီးၵူၼ်းလၵ်ႉၵူၼ်းၸၼ်ၸၵ်းၶုတ်းမႃးၼမ်လိူင်ႇမႃးႁဵတ်းၼႆၼၼ်ႉၼႃႇ။ တႄႇဢဝ်လိူၼ်ၸၼ်ႇဝႃႇရီႇ 2026 ၼၼ်ႉ မႃးထိုင်လိူၼ်မၢတ်ႉၶျ်ပူၼ်ႉမႃးၼႆႉၵူၺ်း ၸဝ်ႈၼႃႈတီႈထႆး တီႉၺွပ်းလႆႈၵူၼ်းမိူင်းႁူမ်ႈတုမ်မၢၼ်ႈ ၸွမ်းလႅၼ်ၶႅၼ်မိူင်း ၸမ် 900 ၵေႃႉၼႆ ၸုမ်းသုၼ်ႇလႆႈၵူၼ်းမိူင်းမွၼ်း HURFOM ပိုၼ်ၽၢဝ်ႇဝႆႉ မိူဝ်ႈလိူၼ်ဢေႇပရႄႇဝႆႉၼင်ႇၼႆ။ ၵူၼ်းၸိူဝ်းဢၼ်ၺႃးၺွပ်းၼၼ်ႉ မီးၵူၼ်းႁပ်ႉၸၢင်ႈတႃႇႁွင်ႉၶဝ်ႈမိူင်းထႆး ၼိုင်ႈၵေႃႉလႂ် လႆႈၸၢႆႇငိုၼ်း 20,000 ထိုင် 25,000 ငိုၼ်းထႆးလူးၵွၼ်ႇ။ ၵမ်ႈၼမ် ၼၢႆးၼႃႈလမ်ႇမၢၵ်ႈသေ ဢမ်ႇသွၼ်ႇတေႃႇၵၢၼ်ႁူမ်ႇလူမ်ႈၵူၼ်းမိူင်း ႁူႉဝႃႈၶႂ်ႈလႆႈငိုၼ်းၵူၺ်းၼႆ ႁႅင်းၵၢၼ်ၵေႃႉၼိုင်ႈလၢတ်ႈ။ လွင်ႈတၢင်းၸိူဝ်းၼႆႉ မီးမႃးလၢႆၵမ်းယဝ်ႉသေတႃႉ ၾၢႆႇတၢင်းမိူင်းမၢၼ်ႈတႄႉ ဢမ်ႇတွၼ်ႉၵႄႈလိတ်ႈသင်ပၼ်ၵူၼ်းမိူင်းလႆႈ။ ၵူၼ်းမိူင်းတႄႉ တေဝႃႈယူႇၼႂ်းမိူင်းသမ်ႉ ႁဵတ်းၵၢၼ်ႁႃၵိၼ်ယၢပ်ႇ၊ တေဝႃႈဢွၵ်ႇၼွၵ်ႈမိူင်းသမ်ႉ ထူပ်းၽေးလၢႆလွင်ႈ။ ၸုမ်းမိူင်းႁူမ်ႈတုမ်မၢၼ်ႈ ပႆႇၼိမ်တဵင်ႈတႄႉ ၵူၼ်းမိူင်းတိုၼ်းတေၺႃးၸိူင်ႉၼႆယူႇၶိူဝ်းယဝ်ႉၼႆ ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ လၢတ်ႈၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်းယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸဝ်ႈႁၢၼ်ႉၵၢတ်ႇၵၢင်ၶမ်ႈ တီႈဝဵင်းတူၼ်ႈတီး ယႃႇၽိုတ်ႇဢွင်ႈတီႈတၢင်းၶၢႆ။ ၵႅမ်ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း တင်းၽွင်းတၢင်မိူင်းၶႄႇ ႁူပ်ႉဢုပ်ႇၵၼ် တီႈၼေႇပျီႇတေႃႇ။ ႁႅင်းၵၢၼ်ၼၢင်းယိင်းတႆးၵေႃႉၼိုင်ႈ ထုၵ်ႇႁဵတ်းႁၢႆႉႁႅမ်တၢႆ တီႈၵဵင်းမႂ်ႇ။ ၸွမ်ၸိုင်ႈရတ်ႉသျႃး တင်းႁူဝ်ၼႃႈမိူင်းၶႄႇ ႁူပ်ႉထူပ်းဢုပ်ႇဢူဝ်းၵၼ်။ ႁိုင်ၶၢဝ်းတၢင်း 22 ပီယဝ်ႉ ဢႃႇသႄႇၼႄႇ ပဵၼ်ၶိုၼ်းၶျႅမ်ႇပီႇယၼ်ႇ တီႈပရီးမီးယႃးလိၵ်ႉ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ ၵေႃႇတင်ႈမႃး တီႇမူဝ်ႇၶရေႇသီႇ ဢၼ်ပိုၼ်ၽႄႈမႃး လွင်ႈတီႇမူဝ်ႇၶရေႇသီႇ ဝၼ်းမိူဝ်ႈၼႆႉ ၸင်ႇမီးၵလႃးၼႃႈၽိူၵ်ႇၵေႃႈလႆႈၼႃႇ။ တေႃႈၼင်ႇ လုၵ်ႈၸၢႆးၶွင်မၼ်းၼႆႉ ပဵၼ်ၵူၼ်းၾရင်ႇၼႃႈၶၢဝ်တႄႉတႄႉဝႃႈ တုၵ်းယွၼ်းႁႂ်ႈလႆႈ တႃဝၼ်းတူၵ်းၶဝ်မႃးၸွႆႈပၼ်လႄႈ ယူးရူပ်ႉၶဝ်မႃးၸွႆႈပၼ်လႄႈ ဢမေႇရိၵၢၼ်ႇၶဝ်မႃးၸွႆႈပၼ်လႄႈ ႁႂ်ႈလႆႈႁၼ်ၼႃႈမႄႈမၼ်းလႄႈ ၵႂႃႇမိပ်ႇသိုၵ်းမၢၼ်ႈလႄႈ ၵူႈဝၼ်းၼႆႉ ႁဵတ်းသင်လႄႈ တူဝ်ႇၼူဝ်ႉထရမ်ႉ လၢတ်ႈဝႃႈ မီးၼေႃႇလႄႈ ပေႃးမိူဝ်ႈပႆႇပွႆႇ ဢွင်ႇသၢၼ်းသူႉၵျီႇမႃးၼႆႉ ၵဝ်တေၵႂႃႇမၢင်ႇဝႆႉ ႁဵတ်းသင်လႄႈ တူဝ်ႇၼူဝ်ႉထရမ်ႉ လၢတ်ႈသေၵမ်းၶႃႈ။ ဢင်းၵိတ်ႉၼႆႉ မီးလွင်ႈၵဵဝ်ႇၶွင်ႈတႄႉတႄႉ မိူင်းႁဝ်းၶႃႈၼႆႉၼႃႇ။ ဢင်းၵိတ်ႉၼႆႉ မႃးႁုပ်ႈၸူးမိူင်းႁဝ်းၶႃႈသေလႄႈ ဢဝ်မၢၼ်ႈမႃးႁူမ်ႈမႃးၵူႈၸၢဝ်းၶိူဝ်း ယဵၼ်းပဵၼ်မိူင်းႁူမ်ႈတုမ်တူႉၵၼ်ၼႆၵေႃႈ မၼ်းလုၵ်ႉတီႈဢင်းၵိတ်ႉမႃးႁုပ်ႈၼႃႇ။ ဢင်းၵိတ်ႉၼႆႉ မႃးပူၵ်းၶွင် မႃးဢုပ်ႇပိူင်ႇ ၵမ်းလိုၼ်းသုတ်း မၼ်းမိူဝ်းၵႂႃႇ ၵူၼ်းၼႂ်းမိူင်းႁဝ်းၽိတ်းၵၼ် ဢင်းၵိတ်ႉၼႆႉ ဢမ်ႇလၢတ်ႈသင်ၸွမ်းႁႂ်ႈၶေႃႈၶဝ်ၼႆႉ တူၺ်းၶႃႈလႄႈ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈဢင်းၵိတ်ႉဢဝ်ၵူဝ်ၶႄႇ ၵူဝ်ရတ်ႉသျႃးၼႃႇ ယႃႇႁႂ်ႈမီးပၼ်ႁႃ။ ၵမ်းၼႆႉ ပိူဝ်ႈၶႄႇၶဝ်ရတ်ႉသျႃးၵႂႃႇယုင်ႈၼႂ်းယူးရူပ်ႉၼႃႇ ယူးရူပ်ႉၼႆႉ ၶိုၼ်းၵွတ်ႇၶေႃး ၶိုၼ်းမၢင်ႇၶိုၼ်းၼႃႇ။ ၵမ်းၼႆႉ ပိူဝ်ႈၶဝ်တေမႃးမၢင်ႇတၢင်းၼႆႉ ၶဝ်ၸိူဝ်းၼႆႉ ဢင်းၵိတ်ႉၵေႃႈႁူႉၼႃႇဝႃႈ မၼ်းပဵၼ်တူဝ်တႅၼ်းၶွင်ၶႄႇမၢၼ်ႈၼႃႇ ပဵၼ်ဢူၺ်းလီၶွင်မၢၼ်ႈ ပဵၼ်ဢူၺ်းလီၶွင်ၶႄႇၼႆႉ ပွႆႇႁႂ်ႈၶႄႇႁဵတ်းၵႂႃႇလႃႈ။ ၵမ်းၼႆႉ ၵူၼ်းၼႂ်းမိူင်းၶဝ် လူဝ်ႇၸွင်ႇပဵၼ်ယိူဝ်ႇၶႃႈ ပဵၼ်ယိူဝ်ႇတဵမ်တဵမ်ၶႃႈ ၵူၼ်းၼႂ်းမိူင်းၶဝ်။ မိူဝ်ႈပၢၼ်ၶီႇၽိူၵ်ႇၶီႇလႅင်ၶဝ်ၵၼ် မၢင်ၵၼ်ၼေႃႈ မၢင်ၵေႃႉယူႇၽၢႆႇၶီႇၽိူၵ်ႇ မၢင်ၵေႃႉယူႇၽၢႆႇၶီႇလႅင် ၵမ်းလိုၼ်းသုတ်းမႃးၼႆႉ ပဵၼ်ယိူဝ်ႇၶႃႈလႄႈ။ ဢၼ်တႆးၵေႃႈ ၸူးယူႇၽၢႆႇၶီႇလႅင်လႄႈ သင်ၶဝ်ၼႆႉ ဢၼ်ၵႂႃႇၸုၵ်းယူႇၽၢႆႇၶႄႇ ဢမ်ႇလႆႈသင်ၶဝ်ၼၼ်ႉၼႃႇ ၶႄႇၽိူၵ်ႇ ဢမ်ႇလႆႈသင်။ ၶႄႇၽိူၵ်ႇၵေႃႈလႆႈ မၼ်းတႆးဝၢၼ်ႈဢဝ် မိူင်းၵွၼ်းၶေႃၵတ်းယဵၼ်ၼေႃႈ။ ၵေႃႈဢမ်ႇၸႂ်ႈဝႃႈ ၵွၼ်းၶေႃ လွတ်ႈဢွၵ်ႇတႂ်ႈမိုဝ်းၶႄႇၵမ်းသိုဝ်ႈၵေႃႈၼႃႇ ၶႄႇၵေႃႈတိုၵ်ႉဝႃႈပဵၼ်ၶွင်မၼ်း ပဵၼ်သုၼ်ႇၼိုင်ႈၶွင်မၼ်းၼႃႇၼေႃႈ။ တႄႇဝႃႈႁဝ်းမႃးတူၺ်းတီႈၼႆႈ ၵမ်းၼႆႉ ႁဝ်းဝႃႈ တီႈဢၼ်ပေႉသိုၵ်းမၢၼ်ႈၼႆႉ ႁဝ်းလိုမ်းတူၺ်းၼႃႇ ရတ်ႉသျႃးၶဝ်။ ပေႃးဝႃႈ သိုဝ်ႈသိုဝ်ႈမၼ်းၼႃႇ ရတ်ႉသျႃးဢဝ်ၶီႇပၼႃးဝုတ်ႉ ယိုဝ်းမႃး 10 လုၵ်ႈမိူင်းႁဝ်းၼႆႉ ႁဝ်းၵွႆဢႃႈ ၼႃႇ။ ၶႄႇၼႆႉ မၢင်မႃး ၶႄႇၼႆႉ ယိုဝ်းၸမ်ပႆႇပူၼ်ႉမူတ်းဢႃႈ ၼႃႇ။ သင်ၸိူဝ်ႉဝႃႈ တီႈဢၼ်တေႃႇသူႈ ၵူၺ်းၵႃႈ ဢၼ်ႁဝ်းတေတေႃႇသူႈလႆႈသိုၵ်းမၢၼ်ႈၼႃႇ မၼ်းမီးသဵၼ်ႈတၢင်းလႄႈ မိူၼ်ၸိူင်ႉၶဝ်ဝႃႈ ၵူၼ်းၼႂ်းမိူင်းၼႆႉ ၵူႈၸၢဝ်းၶိူဝ်း ၸိူဝ်းဢွၼ်ႁူဝ်ၵၢၼ်မိူင်းၵေႃႈ ႁဝ်းဝႃႈၼေႃႈ ၵူၼ်းမိူင်းထမ်ႇမတႃႇတႄႉ မၼ်းသုၼ်ႇ၊ ၵူၼ်းၼႂ်းမိူင်းထမ်ႇမတႃႇတႄႉ ၽႂ်မီးႁႅင်းယူႇၸွမ်းၽၢႆႇမၼ်းၵေႃႈလႆႈ။ ၵူၺ်းၵႃႈ ၵူၼ်းဢၼ်ႁဵတ်းၵၢၼ်မိူင်း ႁဵတ်းၵၢၼ်သိုၵ်းၼႆႉ မၼ်းလူဝ်ႇပွင်ႇၸႂ်လီလီဝႃႈ ႁဝ်းၶႂ်ႈမိူင်းႁဝ်းၼႆႉ ပဵၼ်ၸိူင်ႉတႄႉတႄႉ။ မိူင်းႁဝ်းဢၼ်ဝႃႈၼႆႉ မၼ်းဢမ်ႇလႆႈဝႃႈ မၢႆထိုင်ၼႂ်းမိူင်းတႆးၼႃႇ 50 ဝဵင်းၵူၺ်း။ မိူင်းႁဝ်းဢၼ်ဝႃႈၼႆႉ ပႃးတင်းၼႂ်းမိူင်းၶၢင် ပႃးတင်းၼႂ်းမိူင်းၶျၢင်း မိူင်းယၢင်း မိူင်းမွၼ်း မိူင်းယၶႅင်ႇ လႄႈ ပႃးတင်းၼႂ်းမိူင်းမၢၼ်ႈပတ်းပိုၼ်ႉ ဢၼ်ဝႃႈမိူင်းႁဝ်းၼႆႉ မိူဝ်ႈလဵဝ်ၼႆႉ တေႃႇႁႂ်ႈဝႃႈ ႁဝ်းဢမ်ႇၸႂ်ႈၵူၼ်းမိူင်းမၢၼ်ႈၼႆၵေႃႈ ဝႆႉၵိူတ်ႇႁဝ်း ဝႆႉၵပ်းတူဝ်ႁဝ်း ဝႆႉမုင်ႉႁူဝ်ႁိူၼ်းႁဝ်း မၼ်းတိုၼ်းပဵၼ်ၶွင်ၼႂ်းမိူင်းမၢၼ်ႈၼႆယဝ်ႉဢႃႈ။ ဢၼ်ဝူၼ်ႉဝႃႈ ၶႂ်ႈၵႂႃႇၽၢတ်ႇဢွၵ်ႇၵၼ်ၼႆၼႆႉ ထႆႇဝၢၼ်ႇမီးၵူႈမဵဝ်း ဝၼ်းမိူဝ်ႈၼႆႉ ထႆႇဝၢၼ်ႇၽၢတ်ႇဢွၵ်ႇလႆႈ။ ထႆႇဝၢၼ်ႇၼႆႉ ၶိူင်ႈမိၼ်ၶွင်မၼ်းၼႆႉ မီးႁူဝ်ပၢၵ်ႇႁူဝ်ႁဵင်မၼ်းၼႃႇ ႁူဝ်ႁဵင်မၼ်းၼႃႇ ၼႃႇ။ ထႆႇဝၢၼ်ႇၼႆႉ မီးၵူႈမဵဝ်းဢႃႈ မီးဢမေႇရိၵၢၼ်ႇၶဝ်ၸွႆႈ မီးၵျႃႇပၢၼ်ႇၶဝ်ၸွႆႈ မီးလၢႆလၢႆမိူင်းၸွႆႈ ပႃးတင်းၵဝ်းလီတႂ်ႈ။ ဝၼ်းမိူဝ်ႈၼႆႉ ထႆႇဝၢၼ်ႇၼႆႉ ဢမ်ႇႁတ်းပိုၼ်ၽၢဝ်ႇဝႃႈ မိူင်းၵွၼ်းၶေႃၵေႃႈ ၼႃႇ ၶဝ်ဢမ်ႇႁတ်းလၢတ်ႈဝႃႈ မိူင်းၵွၼ်းၶေႃ ဝႃႈလၢတ်ႈမိူင်းၵွၼ်းၶေႃ ပေႃးပဵၼ်ၶႄႇမၢင်ၶဝ်ႁႃႉ။ ၵေႃႈၼႆ မိူၼ်ၸိူင်ႉၼင်ႇ ပႃႇလႅတ်ႉသတၢႆး 150 မိူင်း ယုၵ်ႉမိုဝ်းပၼ်ႁႅင်း ၼႃႇ လူဝ်ႇပဵၼ်မိူင်းၵွၼ်းၶေႃလီလႅဝ်းၼႃႇ မိူင်းပႃႇလႅတ်ႉသတၢႆးၼႆႉ မိူင်းယႂ်ႇမိူင်းလူင် ဝႃႈၶႄႇ ဝႃႈရတ်ႉသျႃး ဢမ်ႇဝႃႈဢိၼ်ႇတိယ ပႃးတင်းယူးရူပ်ႉ ဢင်းၵိတ်ႉ ၾရင်ႇသဵတ်ႈ ယုၵ်ႉမိုဝ်းပၼ်ၼၼ်ႉၼႃႇ ႁႂ်ႈပဵၼ်မိူင်းၵွၼ်းၶေႃလႆႈ။ ၵူၺ်းၵႃႈ မၼ်းမီးယူႇ ဢၼ်မိူင်းဢၼ်မီးႁႅင်းၼႆႉ သွင်မိူင်းၼႆႉ သၢၼ်ၶတ်း မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇ ဢိတ်ႇသရေး သွင်မိူင်းၼႆႉ သၢၼ်ၶတ်းၶႃႈ။ ပေႃးဝႃႈမၼ်းပဵၼ်မိူင်းၵွၼ်းၶေႃမႃးမိူဝ်ႈလႂ် မၼ်းတေပဵၼ်ပိုၼ်ႉတီႈၵေႃႇၵၢၼ်ႁၢႆႉ ဢိတ်ႇသရေးၵေႃႈ လၢတ်ႈလွင်ႈၼႆႉၵၼ်ၼေႃႈ။ ယဝ်ႉၵေႃႈ မၼ်းပဵၼ်ႁူဝ်မိူင်းႁဝ်း ၵေႃႈၶဝ်ပဵၼ်ၸိုင်ႈမိူင်းမႃး ၶဝ်ၵေႃႈ ၽႂ်ၵေႃႈလႆႈၶႃႈၼေႃႈ။ ယွၼ်ႉမိူၼ်ၸိူင်ႉၼႆ တႃႇတေပဵၼ်မိူင်းၵွၼ်းၶေႃၼၼ်ႉ ပႃႇလႅတ်ႉသတၢႆးၼႆႉ မီး 150 မိူင်းၶႃႈ ၶႃႈၽွင်းမၼ်း။ ဝၼ်းမိူဝ်ႈၼႆႉ ပႃႇလႅတ်ႉသတၢႆး လႆႈမိူင်းၵွၼ်းၶေႃၶႃႈ။ ၵမ်းၼႆႉ ၵူၼ်းမိူင်းတႆးဝႃႉ ၶႂ်ႈလႆႈမိူင်းၵွၼ်းၶေႃ၊ တႆးၶႂ်ႈလႆႈမိူင်းၵွၼ်းၶေႃ၊ ၶၢင်ၶႂ်ႈလႆႈမိူင်းၵွၼ်းၶေႃ၊ ယၢင်းၶႂ်ႈလႆႈမိူင်းၵွၼ်းၶေႃ။ ပၢႆးဝူၼ်ႉဢၼ်ၸိူဝ်းၼႆႉၼႆႉ မၼ်းၵေႃႈပၢႆးဝူၼ်ႉမိူဝ်ႈ 100 ပီပူၼ်ႉမႃး။ မၼ်းပဵၼ်လႆႈ ၵႃႈပၢၼ်မိူဝ်ႈလဵဝ်ၼႆႉ ဢမ်ႇမီးၽႂ်ႁတ်းႁပ်ႉႁွင်းဝႃႈ မိူင်းၼႆႉပဵၼ်မိူင်းၵွၼ်းၶေႃၶိုၼ်ႈမႃးမႂ်ႇၼႆ။ လိူဝ်သေဝႃႈ မၢၼ်ႈၼႆႉ ပဵင်းပေႃးၸႂ်ၼႆ လႆႈပဵၼ်လႆႈဢႃႈ။ မၢၼ်ႈၼႆႉ ပဵင်းပေႃးၸႂ်ဢႃႈ။ ပေႃးတႆးသူမီးၼမ်ႉၵတ်ႉ တႆးသူပိုၼ်ၽၢဝ်ႇၵွၼ်းၶေႃၵႂႃႇလႃႈ တိုၵ်းပႅတ်ႈလႃႈ ဢၼ်မႃးသၢၼ်ၶတ်းသူ။ ပေႃးမၢၼ်ႈဝႃႈၼႆ လႆႈတႆးႁဵတ်းလႆႈဢႃႈ။ တၢင်ႇမိူင်းၵေႃႈ လႆႈယွမ်းႁပ်ႉဝႃႈ ၶွင်မၢၼ်ႈၼႆႉ မိူဝ်ႈလဵဝ်ၼႆႉ မၢၼ်ႈပဵၼ်လူင်ပွင်ၸိုင်ႈၶႃႈၼႃႇ။ ၼႃႇ ၵမ်းၼႆႉ တႃႇမၢၼ်ႈတေလၢတ်ႈၵႂၢမ်းၶေႃႈၼႆႉၼႆႉ မၼ်းပဵၼ်လႆႈ ၼႃႇ။ မၢၼ်ႈၼႆႉ မၼ်းဢဝ်ၶေႃႈဢၢင်ႈဝႃႈႁိုဝ်၊ မၢၼ်ႈၼႆႉ ပေႃးႁဝ်းပွႆႇၸၢဝ်းၶိူဝ်းၸိူဝ်းၼႆႉ ပေႃးဢႃႇၼႃႇၸၢဝ်းၶိူဝ်းၸိူဝ်းၼႆႉ တူၵ်းၼႂ်းမိုဝ်းၸၢဝ်းၶိူဝ်း ၶဝ်တေယွၼ်းၽၢတ်ႇဢွၵ်ႇသေ မိူင်းႁဝ်းၼႆႉ တေၵူၼ်ႇပင်းမိူၼ်ၼင်ႇ သႁၽၢပ်ႈသူဝ်ႇဝီႇယႅတ်ႉ။ လၢတ်ႈဢဝ်တၢပ်ႈတၢပ်ႈ လၢတ်ႈဢဝ်ပၢပ်ႈပၢပ်ႈ မီးလွင်ႈလႅင်းၼႆႉ လၢတ်ႈၶေႃႈၼႆႉမႃးတႃႇသေႇၶႃႈ။ ယွၼ်ႉပိူဝ်ႈ သႁၽၢပ်ႈသူဝ်ႇဝီႇယႅတ်ႉၼႆႉ ၶဝ်မီး 15 မိူင်းၶဝ်လူး။ ပေႃး 15 မိူင်းၼႆ မိူဝ်ႈၼၼ်ႉ ၶဝ်ၵႅၼ်ႇၶႅင်ၼႃႇ။ ၵမ်းၼႆႉ သႁၽၢပ်ႈသူဝ်ႇဝီႇယႅတ်ႉၼႆႉ မႃးႁူမ်ႈမိုဝ်းတင်းၶႄႇ ႁူမ်ႈမိုဝ်းတင်းဝႅတ်ႉၼၢမ်း ႁူမ်ႈမိုဝ်းလၢႆၽၢႆႇ ၽၢႆႇၶွမ်ႇမိဝ်ႇၼိတ်ႉၶွင်ၶဝ်ၼၼ်ႉၶႃႈၼေႃႈ။ မႃးႁူမ်ႈၵၼ်။ ၵမ်းၼႆႉ ဢမေႇရိၵၢၼ်ႇၼႆႉႁိုဝ် ဢမေႇရိၵၢၼ်ႇၼႆႉ မႃးဢုပ်ႉပိူင်ႇထႆႇဝၢၼ်ႇ မိူၼ်တင်းၼေႃႈ။ ဢမေႇရိၵၢၼ်ႇဢုပ်ႉပိူင်ႇထႆႇဝၢၼ်ႇ။ ၵမ်းၼႆႉ ၶႄႇဢုပ်ႉပိူင်ႇႁွင်ႇၵွင်ႇ။ ၵမ်းၼႆႉ ၶႄႇၼႆႉ မၼ်းတေႃႇလွင်းၸိူင်ႉႁိုဝ်လႃႇၼႆ ဢမေႇရိၵၢၼ်ႇၼႆႉ မႃးတေႃႇလွင်းတင်းၶႄႇ သႁၽၢပ်ႈသူဝ်ႇဝီႇယႅတ်ႉၼႆႉ သူယႃႇပေယုင်ႈၸွမ်း၊ ၶဝ်တေမၢင်ႇသႁၽၢပ်ႈသူဝ်ႇဝီႇယႅတ်ႉ ၵူၺ်းၵႃႈ သူယႃႇပေယုင်ႈ။ ၵမ်းၼႆႉ လွင်ႈထႆႇဝၢၼ်ႇၼႆႉၵေႃႈ ႁဝ်းတေဢမ်ႇမၵ်းမၼ်ႈပဵၼ်မိူင်းၵွၼ်းၶေႃ၊ ႁဝ်းတေမၵ်းမၼ်ႈမိူင်းၶႄႇသူၼႆႉ ပဵၼ်မိူင်းၵွၼ်းၶေႃ။ ဢမေႇရိၵၢၼ်ႇၼႆႉ မိူဝ်ႈတၢင်းၼႆႉ မၵ်းမၼ်ႈမိူင်းထႆႇဝၢၼ်ႇၼႆႉ ပဵၼ်မိူင်းၵွၼ်းၶေႃၵၼ်လူး၊ မၵ်းမၼ်ႈၶႄႇ။ မၼ်း ၶႄႇၼႆႉ မၼ်းဝႆႉပဵၼ်ၸုမ်းလုၵ်ႉၽိုၼ်ႉၼႆၶႃႈၼႃႇ၊ မိူဝ်ႈတၢင်း မၵ်းမၼ်ႈမေႃႇၸေႇတုင်း၊ ၵူၺ်းၵႃႈ မၼ်းမၵ်းမၼ်ႈၸၢင်ႇၶႆႇၶျဵၵ်ႉၶႃႈၼႃႇ ဢမေႇရိၵႃႇၼႆႉၶႃႈၼႃႇ။ ၵမ်းၼႆႉ ႁိုဝ်လႃႇၼႆ သႁၽၢပ်ႈသူဝ်ႇဝီႇယႅတ်ႉၼႆႉ ၵႅၼ်ႇၶႅင်ၶိုၼ်ႈလႆႈ ၵႅၼ်ႇၶႅင်ၶိုၼ်ႈလႆႈ၊ တႃႇတေမၢင်ႇၼႆႉ ဢမ်ႇမီးၽႂ်မၢင်ႇမၼ်းလႆႈ။ ၵမ်းၼႆႉ ဢမေႇရိၵၢၼ်ႇၶဝ် ယိူဝ်းရမၼ်းၶဝ် ဢင်းၵိတ်ႉၶဝ် လိူဝ်ၼၼ်ႉၵေႃႈ မႃးဢုပ်ႇၵၼ်တင်းၶႄႇထႅင်ႈ။ ထႆႇဝၢၼ်ႇၼႆႉ ႁဝ်းတေဢမ်ႇမၵ်းမၼ်ႈပဵၼ်မိူင်းၵွၼ်းၶေႃ၊ ဢၼ်ႁဝ်းမၵ်းမၼ်ႈ ႁဝ်းတေထွၼ် ႁဝ်းတေမၵ်းမၼ်ႈၶႄႇၼႆႉ ပဵၼ်မိူင်းၵွၼ်းၶေႃ။ ဢမေႇရိၵၢၼ်ႇၼႆႉ မႃးမၵ်းမၼ်ႈၶႄႇ မၵ်းမၼ်ႈၶႄႇပုပ်ႉၼႆ ၶႄႇၵေႃႈ ဢမ်ႇၵႂႃႇယုင်ႈၸွမ်းသႁၽၢပ်ႈသူဝ်ႇဝီႇယႅတ်ႉၼႃႇ။ ၵမ်းၼႆႉ ဝႃႈၶႄႇၼႆႉ ဢမ်ႇၵႂႃႇယုင်ႈၸွမ်းသႁၽၢပ်ႈသူဝ်ႇဝီႇယႅတ်ႉၼႆ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် ၶႄႇၼႆႉ ပႂ်ႉတူၺ်းၵၼ်ၶႃႈၼႃႇ။ မၼ်းၵေႃႈၸွႆႈႁဝ်းၵမ်းၼႆႉ ပိူဝ်ႈၼၼ်လႄႈ သႁၽၢပ်ႈသူဝ်ႇဝီႇယႅတ်ႉၼႆႉ လႅဝ်ၼႆႉ ဢမ်ႇပေႉလႆႈၶဝ်ၼႆၶႃႈၼႃႇ။ ဢမ်ႇပေႉလႆႈယူးရူပ်ႉ ဢမ်ႇပေႉလႆႈဢမေႇရိၵၢၼ်ႇ၊ ဢမေႇရိၵၢၼ်ႇၼႆႉ ဢွၼ်ႁူဝ်မူတ်း မႃးဢွၼ်ယူးရူပ်ႉထႅင်ႈ မႃးႁူမ်ႈတင်းၵျႃႇပၢၼ်ႇၼႆႉၼႃႇ။ ၵူၺ်းၵႃႈဝႃႈ ၶႄႇၼႆႉ ယႃႇပေမႃးယုင်ႈၼႃႇ၊ မၼ်းမႃးႁၢမ်ႈဝႆႉၶႄႇၵေႃႈ ယႃႇပေႁႂ်ႈၶႄႇၼႆႉယုင်ႈ။ ၵမ်းလိုၼ်းသုတ်းမႃး သႁၽၢပ်ႈသူဝ်ႇဝီႇယႅတ်ႉၼႆႉ ၵွႆၶႃႈၼႃႇ။ ၸွင်ႇပေႉလႆႈ။ မိူဝ်ႈၼႆႉ ယႃႇၶႆႇမၢင်ႇတၢင်းပူၼ်ႉၼႃႇ ၶၢင်ၼႆႉ ၵိုတ်းဢဝ်လႄႈ ယဵၼ်ဝႆႉ။ သိုၵ်းမၢၼ်ႈမႃးမၢင်ႇၶၢင်ဝႃႈ ယႃႇၶႆႇၵိုတ်းဝႆႉ။ တႄႉတႄႉမၼ်းၼႆႉ မၢၵ်ႇၵွင်ႈမၢၼ်ႈ လၼ်ႇဢွၵ်ႇပျွင်းမႃးမိူဝ်ႈလႂ် ၶိူင်ႈမိၼ်မၼ်း သဵင်မၼ်း မၼ်းမေႃးမႃးမိူဝ်ႈလႂ် ၵူႈၸၢဝ်းၶိူဝ်း လူဝ်ႇႁၢင်ႈႁႅၼ်း တႃႇတေလၼ်ႇၼဵၼ်မၼ်း ၵူႈၵေႃႉၵၼ်ၼႃႇ တႃႇတေပေႉလႆႈၼႃႇ။ ၵူႈၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇၼၼ်ႉ ဢမ်ႇၸႂ်ႈဝႃႈ ပေႃးမႃး ပေႃးႁဝ်းၵႂႃႇတိုၵ်း ဢၢႆႈၸုမ်းၼၼ်ႉၵိုတ်း ဢၢႆႈၸုမ်းၵႂႃႇတိုၵ်းၵေႃႈ ၵမ်းၼႆႉ ႁႅင်းတေသဵင်ႈ ငိုၼ်းတေမူတ်းဢႃႈ ၵေႃႈၵႃႈလႆႈၶိုၼ်းၵိုတ်း။ ၵမ်းၼႆႉ မၢင်လဵၵ်ႉၼႆႉ ဢမ်ႇၶႂ်ႈၵိုတ်း ၶႄႇသမ်ႉဝႃႈ ၵိုတ်းလႄႈ ၵိုတ်းလႄႈ ပေႃးမၼ်းဢမ်ႇၵိုတ်းၵေႃႈ တေယိုတ်းငိုၼ်းမႂ်း၊ ပေႃးမၼ်းဢမ်ႇၵိုတ်းၵေႃႈ တေပိၵ်ႉသဵၼ်ႈတၢင်းၵၢၼ်ၵႃႉၶၢႆမႂ်း၊ ပေႃးမၼ်းဢမ်ႇၵိုတ်းၵေႃႈ တေယွပ်းပႅတ်ႈၽူႈၼမ်းမႂ်း။ ၵႃႈလႆႈႁိုဝ် ၵႃႈလႆႈႁူၵ်းၵႄႉမၢၼ်ႈတႄႉ ၵိုတ်းဢိူဝ်ႈ ၵိုတ်းဢိူဝ်ႈ ဢမ်ႇပေႉလႆႈၶႃႈ ဢမ်ႇပေႉလႆႈ။ တေႃႇသူႈၵႂႃႇထႅင်ႈ 100 ပီၵေႃႈ ပႆႇပေႉလႆႈ။ မၼ်းမီးၼႄႁဝ်းယဝ်ႉ လၢႆမိူင်း ဢၼ်ဝႃႈ ၵူၼ်ႇပင်းလူင်ပွင်ၸိုင်ႈၼၼ်ႉ ဢမ်ႇလႆႈတႄႉ ဢမ်ႇၸႂ်ႈၵေႃႈ လႆႈၶႃႈၼႃႇ။ ၵူၺ်းၵႃႈ မိူင်းႁဝ်းၼႆႉ တေဢဝ်ၼႄၵၢင်ၸႂ်သေ ၵူၼ်ႇပင်းလူင်ပွင်ၸိုင်ႈ ၸိူင်ႉၼင်ႇပိူၼ်ႈတၢင်ႇမိူင်းၼၼ်ႉ ဢမ်ႇပဵၼ်လႆႈ။ လိူၵ်ႈတင်ႈသေလႄႈ လိုပ်ႈပႅတ်ႈသိုၵ်းၵၼ်မႃးၵေႃႈ ဢမ်ႇလိူၵ်ႈလႆႈ။ တိုၵ်ႉတီႈမိူင်းထႆးၼႆႉ မိူင်းထႆးၼႆႉ တႄႉတႄႉၼႆႉ သုၼ်ႇလႆႈသုၼ်ႇပဵၼ်မႃးၼႆႉ ပိူၼ်ႈတူၺ်း မိူင်းထႆးၼႆႉ ၶဝ်ႁဵတ်းၵေႃႉမိူင်းတီႇမူဝ်ႇၶရေႇသီႇဢႃႈ တႄႉတႄႉမၼ်း။ တေႃႈၼင်ႇဝၼ်းမိူဝ်ႈၼႆႉ မိူင်းထႆးၼႆႉ ဢဝ်ၼႄၵၢင်ၸႂ်လိုပ်ႈပႅတ်ႈဢၼ်ၼၼ်ႉ ဢမ်ႇပႆႇပဵၼ်လႆႈၶႃႈလူး မိူဝ်ႈလဵဝ်ၶႃႈ။ ပေႃးလိုပ်ႈသိုၵ်းၶႃႈၼႃႇ ၵေႃႈ ပေႃးသိုၵ်းယွမ်းထွႆၼၼ်ႉ လႆႈဢႃႈ။ မိူင်းႁဝ်းၶႃႈၼႆႉ ဢၼ်ႁဝ်းတႃႇတေလိုပ်ႈလႆႈ မိၼ်းဢွင်ႇလႅင်ႇၼႆႉ လိူၵ်ႈတင်ႈပေႉမႃး ၸွင်ႇမၼ်းယွမ်းႁပ်ႉၶႃႈၼႆႉ ယွမ်းႁပ်ႉၶႃႈလူး။ မၼ်းလိူၵ်ႈတင်ႈ ႁဵတ်းၵေႃႉလဵဝ်မၼ်း ဝၼ်းမိူဝ်ႈၼႆႉ မၼ်းပဵၼ်ပရထႃးၼႃးထိပေႃးတီး။ ၵမ်းၼႆႉ လွၵ်းလၢႆးမိၼ်းဢွင်ႇလႅင်ႇၼႆႉ ဢဝ်တီႇမူဝ်ႇၶရေႇသီႇတေႃႇသူႈ လူင်းၸဵင်ႇၵၢင်ၸႂ်တေႃႇသူႈၼႆႉ ပဵၼ်မၼ်းလႆႈ။ ယိပ်းၵွင်ႈၵၢင်ႇတေႃႇသူႈ ၶိုၵ်ႉဢဝ်ၶိုၵ်ႉမႂ်းၵေႃႈဢမ်ႇလႆႈ။ မိၼ်းဢွင်ႇလႅင်ႇၼႆႉ မၼ်းပဵၼ်မဵဝ်းၵူၼ်းၸိူင်ႉႁိုဝ်လႃႇၼႆ မၼ်းပဵၼ်မဵဝ်းၵူၼ်းဢၼ်တိုဝ်ႉဢၼ်တၢၼ်ႇဢွင်ႇ မိူၼ်ၸိူင်ႉၼင်ႇ ဢႃႇမႃႇၵႃႇတႃႇၾီႇ သတႃႇႁုၼ်းသဵၼ်ႇ မိူၼ်ၶဝ်ၸိူဝ်းၼႆႉ မိူၼ်ၸိူင်ႉၼင်ႇ ပသျႃးဢသၢတ်ႈ ယဝ်ႉၵေႃႈ ၽူႈၼမ်းလၢႆလၢႆမိူင်းၼေႃႈ မိူၼ်ၸိူင်ႉၼင်ႇ ဝေႇၼေႇသုၺ်ႇလႃႇၼႃႇ ၶဝ်ၸိူဝ်းၼၼ်ႉၼႆႉ မၼ်းယဝ်ႉလူၺ်ႈလွင်ႈၵွင်ႈၵၢင်ႇလၢႆလၢႆၶႃႈလူး ၶဝ်ၸိူဝ်းၼၼ်ႉ ယူႇလီလီ ၶဝ်ပေႃးၵေႃႈဢမ်ႇမီးၼႃႇ ၵူၼ်းမိူင်းၶဝ်လိုပ်ႈဝႆႉပေႉၵႂႃႇၵေႃႈဢမ်ႇမီး လိူၵ်ႈတင်ႈပေႉၵႂႃႇၵေႃႈဢမ်ႇမီးၶႃႈ ၶဝ်ၸိူဝ်းၼၼ်ႉ ပသျႃးဢသၢတ်ႈ မီးၶႄႇ မီးရတ်ႉသျႃး မီးဢီႇရၢၼ်ႇ လၢႆလၢႆမိူင်းပၼ်ႁႅင်းမၼ်း။ ပသျႃးဢသၢတ်ႈၼႆႉ မၼ်းသုမ်းပႆႇႁင် မၼ်းဢမ်ႇၸႂ်ႈသုမ်းၵူၼ်း မၼ်းဢမ်ႇၸႂ်ႈသုမ်းမႃးၶိူဝ်းလႂ်ၶိူဝ်းၼိုင်ႈၵႂႃႇယိုဝ်းမၼ်းလႄႈ မၼ်းသုမ်းၸႂ်ႈၼႃႇ။ မၼ်းသုမ်းၼႆႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၸုမ်းယိပ်းၵွင်ႈၵၢင်ႇၵူႈၸုမ်းၼၼ်ႉ ပၢၵ်ႇၵွင်ႈၶဝ်ၼႆႉ ဝၢႆႇၸူးၵွၵ်းႁူဝ် ပသျႃးဢသၢတ်ႈပႅတ်ႈမူတ်းဢႃႈ။ ပသျႃးဢသၢတ်ႈၼႆႉ ၵႃႈလႆႈသုမ်းၶႃႈ။ ဢၼ်ၼႆႉ 54 ပီၶႃႈၼႃႇ မၼ်းၵုမ်းၵမ်မႃးၶႃႈၼႃႇ။ မိူၼ်ၸိူင်ႉဢီႇရၢၵ်ႈၶဝ် လိပီးယႃးၶဝ် လၢႆလၢႆမိူင်း ၵူၼ်းမိူင်းၶဝ်ၼႄၵၢင်ၸႂ် ဢမ်ႇႁူႉလၢႆပွၵ်ႈ ၶဝ်ၶႃႈၵူၼ်းမိူင်းၶဝ်တၢႆတင်းၼမ်တင်းလၢႆ။ ၵူၺ်းၵႃႈ ၶဝ်ၵႂႃႇယွၼ်ႉပိူဝ်ႈသင် ၶဝ်ၸိူဝ်းၼႆႉ ၵႂႃႇယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ၵႂႃႇယွပ်းပႅတ်ႈဢႃႈ ၵႂႃႇယိုဝ်းပႅတ်ႈဢႃႈ ၵႂႃႇဢဝ်ပႅတ်ႈဢႃႈ ၶဝ်ၸင်ႇၵွႆႈၵႂႃႇ။ ၵမ်းၼႆႉ မၢၼ်ႈၼၼ်ႉ လူး ၸွင်ႇတေမီးၽႂ်မႃးဢဝ်ပႅတ်ႈ ဢမ်ႇမီးၽႂ် ယွၼ်ႉပိူဝ်ႈသင် ပဵၼ်ၽွၼ်းလီတႃႇမိူင်းမႁႃႇဢမ်းၼၢတ်ႈၶွင်သၢမ်မိူင်း ၶႄႇ ရတ်ႉသျႃး ဢိၼ်းတီးယႃး သၢမ်မိူင်းၼႆႉ ၶွပ်ႇဝႆႉသိုၵ်းမၢၼ်ႈႁႃႉ။ ၵမ်းၼႆႉ ႁဝ်းတေဢဝ်ၵၢၼ်တေႃႇသူႈ ၸုမ်းၵဝ်ၸုမ်းမႂ်းၵႂႃႇတေႃႇသူႈၼႆႉ ၸိူင်ႉၵေႃႈဢမ်ႇပေႉလႆႈ။ မၢၵ်ႇၵွင်ႈၼႆႉ မၼ်းဢဝ်မႃး မၼ်းတၢင်ႇၶိူင်ႈမိၼ်မႃး ႁဝ်းၼႆႉ ၸေးပိုဝ်ႉၵႂႃႇ ဢမ်ႇၶိုတ်းၵၼ်လႆႈ။ မၼ်းလုၵ်ႉဢဝ်မိူင်းမၢၼ်ႈ ၼေႇပျီႇတေႃႇ မၼ်းမႃးၸူးၼႂ်းမိူင်းၸၢဝ်းၶိူဝ်းၶဝ်ၼႆႉ မၼ်းမႃး 15 ၼႃးထီး ၵႂႃႇထိုင်ဢႃႈ ၼႃႇ ၶိုင်ၼႃႇၵေႃႈ 1 ၸူဝ်ႈမူင်း ပေႃး 1 ၸူဝ်ႈမူင်း ၶႂ်ႈလူတ်ႉမႃးထိုင်ထႆးၵွၼ်ႇၵေႃႈယဝ်ႉၼႃႇ။ ၶိုင်ၼႃႇၵေႃႈ မွၵ်ႈၼၼ်ႉၼႆ။ ၵူၺ်းၵႃႈ ႁဝ်းသမ်ႉဝႃႈ တေၵႂႃႇပေႉမၼ်းလႆႈလူၺ်ႈ ၸုမ်းၵဝ်ၸုမ်းမႂ်းၼႆႉ မၼ်းမိူၼ်ၸိူင်ႉၼင်ႇ ၵေႃႉႁူဝ်လႅၼ်ႈလေႃႇႁူင်းတေႃႇဝႆႉၶႃႈၼႃႇ။ ႁဝ်းလေႃႇ ၵေႃႉႁူဝ်လႅၼ်ႈလေႃႇႁူင်းတေႃႇ တေႃႇၼႆႉ ၸီႉႁဝ်းတူဝ်ဝႆႉ ပေႃးၶႂ်ႈၸမ်တၢႆမၼ်းၶႃႈၼႆႉၼႃႇ။ တႃႇႁဝ်းတေလႆႈလုၵ်ႉမႃးၼၼ်ႉ ဢမ်ႇလႆႈ ပေႃးႁဝ်းဢမ်ႇၸႂ်ႈပရိယႄႇၶွင်ႁဝ်းၼႃႇ။ ႁဝ်းတေလႆႈၵိၼ်တေႃႇႁဝ်း ၾႆးၸုတ်ႇၾႆးၽဝ်ၼႃႇ ႁဝ်းၸင်ႇၵႂႃႇပေႉမၼ်းဢဝ် ၵႂၼ်းၾႆးၵႂၼ်းဢဝ် ဢဝ်ယၢင်ႈသိတ်းသႂ်ႇ ႁဝ်းၸင်ႇတေလႆႈၵိၼ်ၼႃႇ။ ၼၼ်ႉလူၺ်ႈ ဢမ်ႇတၼ်းလႆႈၸီႉႁဝ်းၶႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းမၼ်းၼၼ်ႉၼႃႇ ဝၼ်းမိူဝ်ႈၼႆႉၼႆႉ မိူင်းႁူမ်ႈတုမ်တူဝ်ၼႆႉ ႁဝ်းလူဝ်ႇမၢင်ႇပဵၼ်မိၼ်းဢွင်ႇလႅင်ၵေႃႉလဵဝ်လႄႈ သိုၵ်းမၢၼ်ႈၼၼ်ႉ ပေႃးတေႁၼ်ၵႂႃႇ ၸူးၸၢဝ်းၶိူဝ်းလုၵ်ႉၶိုၼ်ႈၽွမ်ႉၵၼ်ၼႆႉ သိုၵ်းမၢၼ်ႈၸိူဝ်းၼၼ်ႉ တေယွမ်းဝၢင်းၵွင်ႈၵၢင်ႇပၼ်ၸၢဝ်းၶိူဝ်းၶႃႈၼႃႇ။ တေယွမ်း ၸိူင်ႉပသျႃးဢသၢတ်ႈၼႆႉ မၼ်းၼၼ်ႉၼႃႇ မီးၶိူင်ႈမိၼ်ၼပ်ႉႁူဝ်ပၢၵ်ႇလမ်းမၼ်းၶႃႈ ပသျႃးဢသၢတ်ႈ၊ မီးသိုၵ်းၼပ်ႉႁူဝ်သႅၼ်မၼ်းၶႃႈ ပသျႃးဢသၢတ်ႈ၊ မီးၶႄႇ မီးရတ်ႉသျႃး မီးဢိၼ်းတီးယႃး မီးဢီႇရၢၼ်ႇ ပၼ်ႁႅင်းမၼ်းတဵမ်တီႈၶႃႈ ပသျႃးဢသၢတ်ႈၼႃႇ။ ၵမ်းလိုၼ်းသုတ်းမႃးၼႆႉ သိုၵ်းၸိူဝ်းၼႆႉ ၵူႈၸၢဝ်းၶိူဝ်း ၵႂႃႇယူႇၵႂႃႇယိုဝ်းၶဝ် ယိုဝ်းၶဝ်ၼႆႉ ၶဝ်ၸႂ်ႉၶၢဝ်းတၢင်း 7 ဝၼ်းၵူၺ်းၼႃႇ၊ ဢမ်ႇၸႂ်ႈၶၢဝ်းတၢင်း 4-5 ပီ ၸိူင်ႉၼင်ႇၸၢဝ်းၶိူဝ်းၶဝ်ႁဵတ်းမႃး၊ ဢမ်ႇၸႂ်ႈၶၢဝ်းတၢင်း 50-60 ပီ ၸၢဝ်းၶိူဝ်းၶဝ်ႁဵတ်းမႃးၼႃႇ။ ၶဝ်တေႃႇသူႈၵႂႃႇလႆႈၼႂ်း 7 ဝၼ်းၼႆႉၶႃႈ။ မိူင်းသီးရီးယႃးၶဝ် ဢႃႇမႅတ်ႉ ဢႃႇသႃႇလႃႇၼႆႉ ပဵၼ်ၵူၼ်းၵွၼ်ႇႁူၺ်ႇ တေႃႇသူႈ ၵူႈၸၢဝ်းၶိူဝ်းမႃးၽွမ်ႉၵၼ်။ ၽႅၼ်ႇလိၼ်ၼႆႉ ပေႃးလႆႈမႃးၼႆ ၶိူဝ်းၽႂ်ၶိူဝ်းမၼ်း ႁဝ်းမႅင်ႇၵၼ် ပူၵ်းပွင်ဢုပ်ႉပိူင်ႇတဵမ်တီႈ ယူႇၽၢႆႇတႂ်ႈပၵ်းပိူင်လၵ်းမိူင်းလဵဝ်ၵၼ်ၼႆ။ ၶဝ်ယိုဝ်းၶဝ်ႈမႃး တင်းၶိုၼ်းတင်းဝၼ်း တင်းၶိုၼ်းတင်းဝၼ်းၼႆႉ 7 ဝၼ်းတဵမ်တဵမ်ၶႃႈ။ ၶဝ်ပေႉလႆႈ ပသျႃးဢသၢတ်ႈၼႆႉ သင်ႇသိုၵ်းမၼ်း သိုၵ်းမၼ်းၼႆႉ ဢမ်ႇႁတ်းတိုၵ်းၶိုၼ်းဢဝ်ၶႃႈ။ ပေႃးတေတိုၵ်းၵေႃႈ ဢမ်ႇလွတ်ႈဢဝ်ၶႃႈလူး။ မၢၼ်ႈၼႆႉၵေႃႈ မိူၼ်ၼၼ်ၵူၺ်း၊ မိၼ်းဢွင်ႇလႅင်ၼႆႉၵေႃႈ မိူၼ်ၼၼ်ၵူၺ်း။ ပေႃးဝႃႈ မၼ်း မိၼ်းဢွင်ႇလႅင်ၼႆႉ ပေႃးဢမ်ႇပႆႇတိုၵ်းတႄႉတႄႉ မၼ်းတိုၼ်းဢမ်ႇလိူၵ်ႈဢႃႈ၊ မၼ်းတိုၼ်းဢမ်ႇထွႆဢႃႈ။ ၵူၼ်းမိၼ်းဢွင်ႇလႅင်ၼႆႉ မၼ်းပဵၼ်ၵူၼ်းတိုဝ်ႉၵူၼ်းတၼ်ၼႃႇ ၼႃႇ။ မၼ်းႁူႉမၼ်းပဵၼ်ၵူၼ်းၶီႈယႃႈၶီႈၽိၼ်ႇ ၵူၺ်းၵႃႈ မၼ်းတေလၢတ်ႈဝႃႈ မၼ်းပဵၼ်ၵူၼ်းလီဢႃႈ။ ဢဝ်သေ မၼ်းၵႂႃႇၼႅတ်ႈတႃႉၼႃႇ။ ၵူၼ်းၵေႃႉၼႆႉ ဢဝ်လၢႆးလီၵႂႃႇဢုပ်ႇၵေႃႈဢမ်ႇလႆႈ မိူၼ်ၸိူင်ႉမိၼ်းဢွင်ႇလႅင်ၼႆႉ ၵူၼ်းတိုဝ်ႉၵူၼ်းတၼ်ၼႃႇ ၼႃႇ။ တႄႉတႄႉ မိၼ်းဢွင်ႇလႅင်ၼႆႉ မၼ်းၼႃႇလိူဝ်ၶိၼ်ယုၼ်းထႅင်ႈဢၼ်ၼၼ်ႉၼႃႇ။ ၶိၼ်ယုၼ်းၼႆႉ မၼ်းယင်းဢဝ်ၵၢၼ်မိူင်းလဵၼ်ႈၸွမ်းမူတ်း။ ဢၢႆႈမိၼ်းဢွင်ႇလႅင်ၼႆႉ မၼ်းၵၢၼ်မိူင်းမၼ်းလဵၼ်ႈ မၼ်းပဵၼ်ပဵၼ် လိူဝ်ဢၼ်မိၼ်းဢွင်ႇလႅင်လဵၼ်ႈၼႆႉ ၼိုင်ႈ ယွမ်းၵူမ်ႈႁူဝ်ပၼ်ၶႄႇ ပၼ်ရတ်ႉသျႃး ယွမ်းပၼ်တဵမ်တီႈ။ သွင် ဢၼ်မိၼ်းဢွင်ႇလႅင်ႁဵတ်းၼႆႉၶႃႈၼႃႇ မၼ်းတေ ပေႃးဢဝ်ငိုၼ်းသိုဝ်ႉလႆႈၵေႃႈ တေသိုဝ်ႉဢဝ်။ မိၼ်းဢွင်ႇလႅင်ႁဵတ်းၼႆႉ ဢၼ်တီႈမၼ်း ဢၼ်ပိူၼ်ႈလၢတ်ႈတီႈမၼ်းၼႃႇ မၼ်းထွမ်ႇၶႃႈလူးၼႃႇ။ ၵူၺ်းၵႃႈ ဢၼ်မၼ်းလၢတ်ႈၼၼ်ႉ ပိူၼ်ႈတေလႆႈထွမ်ႇဢႃႈ။ မိၼ်းဢွင်ႇလႅင်ၼႆႉ မၼ်းၸိူင်ႉၼႆ။ တႄႇဝႃႈ ၵူၼ်းၸိူင်ႉမိၼ်းဢွင်ႇလႅင်ၼႆႉ ႁဝ်းၵႂႃႇလႅၼ်မၼ်းၵေႃႈဢမ်ႇလႆႈ၊ ၵႂႃႇလွၵ်ႇမၼ်းၵေႃႈဢမ်ႇလႆႈ၊ ယွၼ်ႉပိူဝ်ႈၵႂႃႇၼႅတ်ႈတၢင်းသၢႆသိုဝ်ႈလိူၵ်ႈထိူၵ်ႈဢႃႈ။ မီးတၢင်းလဵဝ်ဢႃႈ တႃႇတေပေႉလႆႈ မိၼ်းဢွင်ႇလႅင်။ ၵူႈၸၢဝ်းၶိူဝ်း ယိပ်းၵွင်ႈၵၢင်ႇတင်းလၢႆၸိူဝ်းၼႆႉ လုၵ်ႉၶိုၼ်ႈၽွမ်ႉၵၼ် လူၺ်ႈဢမ်ႇၸႅၵ်ႇၽေဝႃႈ ၶိူဝ်းၵဝ်ၶိူဝ်းမႂ်း။ ပေႃးတိုၵ်းဝၼ်းလဵဝ်ၵၼ် ၶၢဝ်းယၢမ်းလဵဝ်ၵၼ် မၢင်ၵေႃႉတီႈ ႁႂ်ႈသိုၵ်းမၼ်း ယႃႇပေႁတ်းၶဝ်ႈတိုၵ်းဢႃႈ ၼႃႇ။ ပေႃးႁဵတ်းၸိူင်ႉၼၼ်လႆႈ ႁဝ်းဢမ်ႇတၢႆၼမ်ၶႃႈလူး ၼႃႇ။ မိူဝ်ႈလဵဝ်ၼႆႉ ၵူႈၸၢဝ်းၶိူဝ်းၼႆႉ တၢႆၼမ်ၼႃႇ၊ ၵမ်ႈၶၢင်ၵေႃႈ တၢႆၵႃႈၼႆႉဝႃႈ၊ ယၢင်းၵေႃႈ တၢႆၵႃႈၼႆႉ၊ ၶျႃႉတၢႆၼမ်ၼႃႇ ယွၼ်ႉဝႃႈ ပေႃးတၢင်းၼႆႉမႃးၼႆ တၢင်းပုၼ်ႉၵိုတ်းဢဝ်ၶႃႈၼႃႇ၊ မႃးမၢင်တၢင်းၼႆႉ တဵမ်တဵမ်ဝႃႈ ၼႃႇ။ တွင်းႁႂ်ႈႁဝ်းၶႅၼ်ႇဢၼ်ၼိုင်ႈၵေႃႈယဝ်ႉ ဢမ်ႇပေႉသိုၵ်းမၢၼ်ႈလႆႈ၊ ဢမ်ႇပေႉသိုၵ်းမၢၼ်ႈလႆႈ၊ ပေႃးဝႃႈ ပရိယႄႇၸၢဝ်းၶိူဝ်းၶဝ်ၼႆႉ ဝႃႈမၼ်းလူဝ်ႇၸႂ်ႉပႃးၺၢၼ်ႇလႄႈ ပရိယႄႇ။ ၵၢၼ်မိူင်းၼႆႉ ပေႃးသိုဝ်ႈတိုၵ်းထိုင်ဢမ်ႇလႆႈၼႃႇ မၼ်းၸင်ႇဝႃႈ ၵူၺ်းၵႃႈ ဢၼ်လူဝ်ႇသိုဝ်ႈတေႃႇၵၼ်ၼၼ်ႉ ႁဝ်းတိုၵ်းၵေႃႈ သူလူဝ်ႇတိုၵ်းဢႃႈ၊ တေဢမ်ႇလႆႈႁၵ်းလင်ၵၼ်။ ၸိုဝ်ႈဝႃႈ ၸုမ်းၼႆႉတိုၵ်း တိုၵ်း တိုၵ်း ၵႂႃႇ ၵဝ်ပႂ်ႉဢဝ်ငဝ်း မိူဝ်ႈလႂ်ၶဝ်ဢွၼ်ႇဢွၼ်ႇဢဝ် ၵဝ်ၵႂႃႇပႂ်ႉတိုၵ်းဢဝ်ၼၼ်ႉ မၼ်းဢွင်ႇၼႃႇ။ ၵၢၼ်သိုဝ်ႈတေႃႇၵၼ်ၼႆႉ ဢမ်ႇဢွင်ႇလႆႈ။ ပႂ်ႉတူၺ်းလႃႈ ဢၼ်ၵဝ်ႈၵၢင်ႉလႆႈထဵင်ၼႆႉ ၶဝ်လႆႈၵႂႃႇၸိူင်ႉၼႆ တိုၼ်းလႆႈထွႆၶိုၼ်းမူတ်းဢႃႈ ၼႃႇ၊ တိုၼ်းလႆႈထွႆၶိုၼ်းမူတ်းဢႃႈ။ ၵူၺ်းၵႃႈ ၶၢဝ်းယၢမ်းပွတ်းဢႃႈ ၶၢဝ်းယၢမ်းယၢဝ်းၶႃႈၼၼ်ႉၵေႃႈ ယူႇတီႈဝႃႈ ၵၢၼ်မိူင်းမိူင်းႁဝ်းၶႃႈၼၼ်ႉ တႃႇမၼ်းတေလႅၵ်ႈလၢႆႈလႆႈတႄႉတႄႉၼႆႉ မၼ်းတေထိုင်ၵမ်းလိုၼ်းသုတ်းၵေႃႈ မၼ်းတေယူႇတီႈ ထႆႇဝၼ်းၵႂႃႇယိုဝ်း ၶႄႇၵႂႃႇယိုဝ်းထႆႇဝၼ်း။ ၵမ်းၼႆႉ တၢင်ႇမိူင်းၸိူဝ်းၼႆႉ တေမႃးလူတ်ႇၸွႆႈ တေမႃးမၢင်ႇၶႄႇ တေမႃးႁိမ်မိူင်းႁဝ်း တေႁိမ်ပိုၼ်ႉတီႈၼႂ်းမိူင်းႁဝ်း ၶိုၼ်းၼႂ်းပၢင်တိုၵ်းၵၼ်။ မိူဝ်ႈၼၼ်ႉၼႃႇ မၼ်းတေလႅၵ်ႈလၢႆႈမိူင်းႁဝ်းၶႃႈၼႃႇ။ ၸူဝ်ႈၵႃႈၸၢဝ်းၶိူဝ်းၼႆႉ တိုၵ်ႉဝႃႈ ႁင်းၵဝ်ႁင်းမႂ်းၼႆႉ တၢႆၶိုၼ်းၵိူတ်ႇလႃႈၼႃႇ၊ ၵိူတ်ႇႁႂ်ႈၶိုၼ်းတၢႆၵေႃႈ တိုၼ်းပေႉလၢႆ။ ဢၼ်ၼၼ်ႉၵေႃႈ ႁဝ်းမႃးလဵပ်ႈႁဵၼ်းတူၺ်းၼႆႉ ႁဵတ်းသင်လႄႈ ဝႃႈၼၼ်လႃႇ ထၢင်ႇလဵၵ်ႉၸၢဝ်းၶိူဝ်းၶဝ်ၼႆႉ မၼ်းၸႂ်ႈ ႁဝ်းဢမ်ႇလႆႈထၢင်ႇလဵၵ်ႉၼႃႇ။ ၵူၺ်းၵႃႈ လွၵ်းလၢႆးလုၵ်ႈၽိုၼ်ႉ ဢၼ်ႁဵတ်းဢဝ်ၼႆႉ ႁဝ်းတူၺ်းမႃးၵူႈမိူင်းဢဝ်လႃႇ ဢၼ်တီႈၶဝ်မၢင်ႇဢၼ်ၼႆႉ မၼ်းဢွင်ႇႁႂ်ႈမိူင်းၶႃႈၼႃႇ။ လိူဝ်သေဝႃႈ ဝႃႈမိူၼ်ၸိူင်ႉၼင်ႇ မိူင်းၸိူင်ႉသီရိလင်ႇၵႃႇၼေႃႈ မိူင်းၸိူင်ႉလၢႆမိူင်းၸိူင်ႉၼၼ်လႄႈ ၵူၼ်းမိူင်းလုၵ်ႉလိုပ်ႈဢဝ်လႆႈဢႃႈ ၼၼ်ႉလႄႈ ၵူၼ်းမိူင်းၽွမ်ႉပဵၼ်မူတ်းဢႃႈ ဢၼ်ၼၼ်ႉတေလႆႈဢိူဝ်ႈၵေႃႈ ၼၼ်ႉၸိူင်ႉမၢၼ်ႈၼၼ်ႉတေဢမ်ႇလႆႈၼႃႇ ၵူၼ်းႁဝ်းတေလႆႈတူၺ်းၼႃႇ ၵေႃႉၼႆႉၵေႃႉ ၸိူင်ႉမၢၼ်ႈၼၼ်ႉလႄႈ လုၵ်ႉတင်းမိူင်းၵေႃႈ မၼ်းတေယိုဝ်းပႅတ်ႈမူတ်းဢႃႈ ၸိူင်ႉမိၼ်းဢွင်ႇလႅင်ၶႃႈၼႃႇ ဢၼ်ၼၼ်ႉမၼ်းတိုဝ်ႉတီႈသုတ်းဢႃႈ တိုဝ်ႉမိူၵ်ႈ ထမ်ႇမတြႃးၼႆႉ တိုၼ်းမီးၼႂ်းၸႂ် ဢၼ်ဝႃႈသုၼ်ႇလႆႈသုၼ်ႇပဵၼ်ၵူၼ်း မၼ်းတိုၼ်းမီးဢဝ်မၼ်း မၼ်းတိုၼ်းလၢတ်ႈဝႃႈ ၵဝ်ႁဵတ်းၼႆထုၵ်ႇဢႃႈ ၵူၼ်းၸိူင်ႉမိၼ်းဢွင်ႇလႅင်ၼႆႉ ဢုပ်ႇလီၵေႃႈဢမ်ႇလႆႈၶႃႈၼႃႇ ဝၼ်းဝၼ်းၵေႃႈပဵၼ်ယိူဝ်ႇမၼ်းၵူၺ်းၼႃႇ ၵႂႃႇၶဝ်ႈႁႃမၼ်းၵေႃႈပဵၼ်ၶိူင်ႈမိုဝ်းတႃႇမၼ်းၵူၺ်း တႃႇတေပေႉမၼ်းၼႃႇ ဢၼ်ပေႉမိၼ်းဢွင်ႇလႅင်လႆႈၼႆႉ မၼ်းမီးႁၢင်ႈမီးၵွင်ႈၵူၺ်း ၵေႃႈၵွင်ႈဢဝ်ႁင်းၵဝ်ႁင်းမႂ်းၵေႃႈလႆႈၵေႃႈ ၶိုၼ်းပဵၼ်ၽိတ်းဢဝ်ႁဝ်းၶိုၼ်းၵူၺ်း ဢမ်ႇပေႉလႆႈမိၼ်းဢွင်ႇလႅင်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်းမိူင်းႁဝ်းၶႃႈၼႆႉ လွၵ်းလၢႆးၵၢၼ်တေႃႇသူႈမိူင်းႁဝ်းၶႃႈတႄႉ ပေႃးယင်းတိုၵ်ႉဝႃႈ ၸုမ်းၵဝ်ၸုမ်းမႂ်းၵူၺ်းတႄႉၵေႃႈ ၼိုင်ႈယူႇႁိုင်တိၵ်းတိၵ်းၵေႃႈ ၶိူဝ်းႁဝ်းတေယဵၼ်းၵႂႃႇတိၵ်းတိၵ်း၊ ၼိုင်ႈယူႇႁိုင်တိၵ်းတိၵ်းၵေႃႈ ၽႅၼ်ႇလိၼ်ႁဝ်းၼႆႉ ၶႄႇတေဢဝ်ၵႂႃႇတိၵ်းတိၵ်း၊ ၼိုင်ႈတေႃႇသူႈႁိုင်ၵႂႃႇတိၵ်းတိၵ်းၵေႃႈ ၶူဝ်းၶွင်လိၼ်တႂ်ႈလိၼ်ႁဝ်း တေဢမ်ႇလိူဝ်သင်ယဝ်ႉ။ ဢၼ်ၼႆႉၵေႃႈ ၵူႈၸၢဝ်းၶိူဝ်းၸိူဝ်းဢွၼ်ႁူဝ်တင်းလၢႆသေၼႆႉ လူဝ်ႇလႆႈၽွမ်ႉၵၼ်ၵူၺ်းယဝ်ႉ ပေႃးဢၼ်ၶႂ်ႈပေႉမၢၼ်ႈၼေႃႈ။ ပေႉမၢၼ်ႈၼႆႉ မၼ်းၼႆႉၶႃႈ ဢမ်ႇလႆႈမၢႆထိုင် ၵူၼ်းၸၢဝ်းၶိူဝ်းမၢၼ်ႈၶႃႈၼႃႇ၊ မၢႆထိုင်သိုၵ်းမၢၼ်ႈ။ သိုၵ်းမၢၼ်ႈဝႃႈၼႆၵေႃႈ ဢမ်ႇၸႂ်ႈတင်းသဵင်ႈ၊ မၢႆထိုင်တူဝ်မိၼ်းဢွင်ႇလႅင်ၼႃႇ ဢၼ်သင်ႇၵၢၼ်ဢဝ်ဝၼ်းမိူဝ်ႈၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင်ၵၼ် ၵူႈၵေႃႉသေလႄႈ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ မႅၼ်ႈၽွင်းႁဵတ်းၵၢၼ်ႁဵတ်းငၢၼ်း ႁင်းၽႂ်ႁင်းမၼ်းၶိုၼ်းဢဝ်ၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶၢဝ်းယၢမ်းဝၢႆးမွင်းၶႃႈၼႃႇ၊ ဝၢႆး 1 မွင်းၶႃႈၼေႃႈ။ ဢဝ်ၶႃႈ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း ၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၶႃႈ။